ၽေႃးထိုင်မႃး ၼႂ်ၸဝ်ႉဝၼ်းထီႉ 8 ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ဢိူင်ႇပိူင်သႂ်မႃး ဝႃႈယူႇ 2569 ဝႃႇ၊ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု။ လိူၼ် 4 တႆးၶိုၼ်ႈမႃးဝႃႈလႆႈ လွင်ႈမႃးဝႃႈလႆႈ 6 ၶမ်ႈ။ ပီၶရိတ်ႉ ဝၼ်းထီႉ 8 လိူၼ်မၢတ်ႉ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈပဵၼ်ၶၢဝ်းယၢမ်းၵၢင်ၼႂ်ၸဝ်ႉ ဢၼ်ႁဝ်းတေလႆႈဢွၼ်ၵၼ်သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၶၢဝ်းယၢမ်း 4 မူင်းပၢႆ 3 မိၼိတ်ႉ တေႃႇထိုင် 6 မူင်းပၢႆ 3 မိၼိတ်ႉ ၼႂ်းၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇ တဵမ်တဵမ်ၼႆႉ တီႈႁူင်းထမ်းထမ်ႇမယုင်ႇ တီႈဝတ်ႉပႃႇၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ႁဝ်းၶဵင်ႈၼႃႇၼႆၵေႃႈ မၼ်းၸၢင်ႈၵၼ်ႈၸၢင်ႈသၼ်ႇ။ ပေႃးႁဝ်းယွၼ်ႇယၢၼ်းပူၼ်ႉၼႃႇၵေႃႈ သမ်ႉၶႂ်ႈလပ်းၶႂ်ႈၼွၼ်း။ ပွင်ႇဝႃႈ တူဝ်ၵေႃႈယႃႇပေၶဵင်ႈ ၸႂ်ၵေႃႈယႃႇပေၶဵင်ႈ၊ တူဝ်ၵေႃႈယႃႇပေယွၼ်ႇယၢၼ်း ၸႂ်ၵေႃႈယႃႇပေယွၼ်ႇယၢၼ်း။ ပွင်ႇဝႃႈ ဢမ်ႇၶဵင်ႈဢမ်ႇယွၼ်ႇယၢၼ်းၼၼ်ႉ ဝႃႈလူၺ်ႈလွင်ႈ ဢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၢၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ႇၵိူတ်ႇပဵၼ်တၢႆၼႆႉ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်ႈဢမ်ႇလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈမႅပ်ႈၼႆၵေႃႈမႅပ်ႈ။ တီႈတႄႉမၼ်းၶႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်း ဢုပ်ႉပိူင်ႇလႆႈ။ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇမႅပ်ႈၵေႃႈဢမ်ႇလႆႈ၊ မႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈ ပေႃးမိူဝ်ႈလႂ်ၶဝ်ႈယဝ်ႉ မၼ်းဢွၵ်ႇႁူဝ်တေတၢႆ၊ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၵေႃႈတၢႆ၊ ပွင်းယဝ်ႉမႅပ်ႈၵေႃႈတၢႆ၊ မႅပ်ႈယဝ်ႉဢမ်ႇပွင်းၶိုၼ်းၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆ၊ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈၼၼ်လႄႈ ၶေႃႈတီႈၼိုင်ႈၼၼ်ႉၼႆႉၵေႃႈ ႁႂ်ႈႁဝ်းႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ၼႆႉဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ယူႇယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယၢပ်ႇ ၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸႂ်တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉၼႆႉၵေႃႈ ႁူႉဢၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ ႁဝ်းဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉမၼ်းလႆႈသေတႃႉၼႆၵေႃႈ ႁူႉဢၼ်တၼ်းၸွမ်းသၽႃႇဝပိူင်တႄႉ တီႈမၼ်းတိုၵ်ႉဝူၼ်ႉယူႇၼၼ်ႉ တီႈမၼ်းတိုၵ်ႉၽူင်ႉတိုၵ်ႉပိဝ်ၼၼ်ႉ တၢင်းလင်ပူၼ်ႉမႃးၵေႃႈ ပူၼ်ႉၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ ပူၼ်ႉၵႂႃႇၵႃႈႁိုဝ်ၵေႃႈ ဢမ်ႇလႆႈဝႃႈမီးဢၵျူဝ်းၽွၼ်းလီသင်ၼႆ ၵွပ်ႈပိူဝ်ႈမၼ်းသုတ်းသဵင်ႈၵႂႃႇယဝ်ႉၼႆလႄႈ မၼ်းၵေႃႈဢမ်ႇပိူင်ႈမိူၼ်ၼင်ႇၵူၼ်းတီႈမၼ်းတၢႆယဝ်ႉၼႆ ဢဝ်ပွၵ်ႈၶိုၼ်းမႃး ပဵၼ်တူဝ်ၶိုၼ်းလႆႈ ၵွပ်ႈပိူဝ်ႈၼိုင်ႈ ၼၼ်ႉၵေႃႈ ၶွင်ဝူၺ်ႇ ၶွင်ႁၢင်ႈ ၶွင်ၸႃႉ တီႈဢၼ်ႁဝ်းထူမ်ႇတူၵ်းလူင်းလိၼ်ၵႂႃႇယဝ်ႉၼႆၵေႃႈ ဢမ်ႇပွၵ်ႈၶိုၼ်းမႃးၵဵပ်းၵိၼ်ၶိုၼ်းလႆႈ။ တၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉဢၼ်ၼွၼ်းလပ်းယူႇ။ ၵမ်ႈၼမ်တႄႉ ႁဝ်းတေဢဝ်လွင်ႈတၢင်းလင်ၼၼ်ႉ မႃးဝူၼ်ႉပဵၼ်တၢင်းတုၵ်ႉၶ ပဵၼ်လွင်ႈတၢင်းၶမ်ၸႂ် ပဵၼ်လွင်ႈတၢင်းၸႂ်ဢမ်ႇလီယွၼ်ႉမၼ်း။ သမ်ႉထၢင်ႇယႂ်ႇလွင်ႈတၢင်းၼႃႈ ဢဝ်မႃးဝူၼ်ႉပဵၼ်လွင်ႈတၢင်းသုၶ။ ၵူၺ်းၵႃႈ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း မိုၼ်းတႃမႃးတႄႉၵေႃႈ ဢမ်ႇမီးသင်တႄႉ ႁၢႆမူတ်း ဢမ်ႇႁူႉလႆႈ တေပဵၼ်ႁိုဝ်မႃး မီးႁိုဝ်မႃး မိူဝ်ႈၽုၵ်ႈလႄႈသင် ဝူင်ႈတီႈမႃးလႄႈသင် လိူၼ်တီႈမႃးလႄႈသင် ပီတီႈမႃးၼၼ်ႉလႄႈသင် ၸၢင်ႈၵႂႃႇႁူႉလၢမ်းလႆႈ။ ၵွပ်ႈၼၼ်လႄႈ ပိူင်မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ တီႈဢၼ်ႁဝ်းၼင်ႈလပ်းတႃႁႃယူႇၼၼ်ႉၼႆႉ သမ်ႉဢမ်ႇႁၼ်၊ တီႈဢၼ်ႁၼ်ယူႇၼၼ်ႉ သမ်ႉဢမ်ႇဝူၼ်ႉ။ ၼႆႉၵေႃႈ ပိူင်မိူၼ်ၼင်ႇၵူၼ်းမွတ်ႇ ၵူၼ်းဢဝိၸ်ႉၸႃႇ။ ဢဝိၸ်ႉၸႃႇၼၼ်ႉ ထမ်းမီးၼႆၵေႃႈဢမ်ႇႁၼ်၊ ထမ်းၸႂ်ႈၼႆၵေႃႈဢမ်ႇႁူႉ။ ဢဝိၸ်ႉၸႃႇပၸ်ႉၸယႃႇသင်ႇၶႃႇရႃႇ ၼႃႇ ၼႂ်းႁူဝ်ငဝ်ႈပိုင်ႈမၼ်း ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉၼႆၵေႃႈ မၼ်းၵေႃႈဝႃႈလူၺ်ႈလွင်ႈ ယွၼ်ႉဝႃႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ ၼႆႁွင်ႉဢဝိၸ်ႉၸႃႇ။ ယွၼ်ႉဝႃႈမီးလွင်ႈတၢင်းႁၼ်ၽိတ်းၼႆလႄႈ ၸင်ႇတေလႆႈၶွင်ၽိတ်း။ ၶွင်ၽိတ်းၼႆႉပဵၼ်သင်၊ ပဵၼ်သင်ႇၶႃႇရ။ ဢၼ်ႁဝ်းလႆႈမႃးပဵၼ်တူဝ် ပဵၼ်ၵူၼ်းၸိူဝ်းၼႆႉ လႆႈၶွင်ၽိတ်း လႆႈၶွင်တုၵ်ႉၶ လႆႈၶွင်ၶီၸႂ်မွင်ၸႂ် ၵမ်ႉလီၵမ်ႉၸႃႉ လႆႈၶွင်တီႈဢၼ်မၼ်ႈမၼ်ႈၵိုမ်း တီႈဢၼ်မၼ်းလႅၵ်ႈလၢႆႈယူႇတိၵ်းတိၵ်းၼႆႉ ႁွင်ႉဝႃႈ ယွၼ်ႉဝႃႈႁၼ်ၽိတ်း ၸင်ႇတေလႆႈသင်ႇၶႃႇရ လႆႈၽဝပဵၼ်ၵူၼ်း တီႈဢၼ်ပိူၼ်ႈမၵ်းမၼ်ႈဝႃႈပဵၼ်ၵူၼ်း ၵူၼ်းယိင်းၵူၼ်းၸၢႆးလႄႈသင် ၵူၼ်းသုင်ၵူၼ်းတႅမ်ႇလႄႈသင် ၵူၼ်းပီးၵူၼ်းယွမ်လႄႈသင် ၵူၼ်းၶၢဝ်ၵူၼ်းလမ်လႄႈသင် ၵူၼ်းၶိူဝ်းၼၼ်ႉၶိူဝ်းၼႆႉလႄႈသင် ၼႆႉႁွင်ႉဝႃႈသင်ႇၶႃႇရ။ ယွၼ်ႉဝႃႈမီးသင်ႇၶႃႇရၼႆလႄႈ ၸင်ႇတေမီးဝိၺ်ႇၺၢၼ်ႇ ၼႃႇ ၸူႉတီႈၵိူတ်ႇမႃးမီးၸႂ်။ ယွၼ်ႉဝႃႈမီးဝိၺ်ႇၺၢၼ်ႇၼႆ ၸင်ႇတေမီးၼၢမ်ႇလႄႈရုပ်ႈ ၼႃႇ ပဵၼ်ၽူႈယိင်းၽူႈၸၢႆး ၸိူင်ႉၼႆ ပဵၼ်သတ်ႉတဝႃႇ ပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃ ပဵၼ်မႅဝ်း ပဵၼ်ပဵတ်း ပဵၼ်မူ ၸိူင်ႉၼႆ ယူႇၼႂ်းၼမ်ႉလႄႈသင် ယူႇၼႂ်းလိၼ်လႄႈသင် ယူႇၼိူဝ်လိၼ်လႄႈသင် ယူႇၼိူဝ်ဢႃႇၵၢတ်ႇၵၢင်ႁၢဝ်လႄႈသင် တူဝ်ဢၼ်မီးသွင်တိၼ်သီႇတိၼ် တူဝ်ဢၼ်မီးလၢႆလၢႆတိၼ် တူဝ်ဢၼ်ဢမ်ႇမီးတိၼ်ၼၼ်ႉလႄႈသင် ပဵၼ်ၼၢမ်ႇရုပ်ႈ။ ယွၼ်ႉဝႃႈမီးၼၢမ်ႇရုပ်ႈၼႆ ၸင်ႇတေမီးသလႃႇယတၼ မီးႁူတီႈလႆႈငိၼ်းသဵင် မီးတႃတီႈလႆႈႁၼ်ႁၢင်ႈ မီးႁူးလင်တီႈလႆႈဢၢႆသႅဝ်ၼူမ် မီးလိၼ်ႉတီႈလႆႈဢရသႃႇ မီးတူဝ်တီႈလႆႈတုမ်ႉတိူဝ်ႉ မီးၸႂ်တီႈႁပ်ႉႁူႉ။ ႁွင်ႉဝႃႈ ဢႃႇယတၼတၢင်းၼွၵ်ႈလႄႈ ဢႃႇယတၼတၢင်းၼႂ်းၼႆႉ။ ယွၼ်ႉဝႃႈမီးဢႃႇယတၼၼႆ ၸင်ႇတေမီးၽတ်ႉသ ၽတ်ႉသတၢင်းႁူ ၽတ်ႉသတၢင်းတႃ ၽတ်ႉသတၢင်းႁူးလင် ၽတ်ႉသတၢင်းသူပ်း ၽတ်ႉသတၢင်းတူဝ် ၽတ်ႉသတၢင်းၸႂ်။ ယွၼ်ႉဝႃႈမီးၽတ်ႉသၼႆ ၸင်ႇတေမီးဝေႇတၼႃႇ။ ပေႃးၸိူၵ်ႈၵေႃႈပဵၼ်သုၶဝေႇတၼႃႇ၊ ပေႃးဢမ်ႇၸိူၵ်ႈၵေႃႈပဵၼ်တုၵ်ႉၶဝေႇတၼႃႇ၊ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇၵေႃႈပဵၼ်ဢုပဵၵ်ႉၶႃႇဝေႇတၼႃႇ။ ယွၼ်ႉဝႃႈမီးဝေႇတၼႃႇၼႆ ၸင်ႇတေမီးတၼ်ႇႁႃႇ ၵႂၢမ်းယၢၵ်ႈၶႂ်ႈ ၶႂ်ႈပဵၼ်ၶႂ်ႈမီး။ ၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ ၵဝ်ၸိူၵ်ႈၼႃႇ။ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼူမ်ယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ ထီႉယဝ်ႉၸိူၵ်ႈယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်း ၼႆႉႁွင်ႉဝႃႈ တၼ်ႇႁႃႇ ၵိလေႇသႃႇ တီႈဢၼ်မီးဢမ်ႇတိူၵ်ႈ ဢၼ်လႂ်ယူႇတိၵ်းတိၵ်း။ ယွၼ်ႉဝႃႈမီးတၼ်ႇႁႃႇၼႆ ၸင်ႇတေမီးဢုပႃႇတၢၼ်ႇ ၸႂ်ၸပ်းၸွႆး တီႈဢၼ်တူဝ်ၸဝ်ႈၵဝ်ႇ ၶႂ်ႈၶႂ်ႈပဵၼ် မိူဝ်ႈဢမ်ႇပႆႇလႆႈတိူဝ်ႉၼၼ်ႉၼႆၵေႃႈ ၸပ်းၸွႆးၶႂ်ႈလႆႈမႃး မုင်ႈမွင်းၶႂ်ႈလႆႈမႃး တိတ်းၸပ်းၵပ်းဢၼ်တူဝ်ၸဝ်ႈၵဝ်ႇၶႂ်ႈလႆႈၼၼ်ႉ ႁွင်ႉဝႃႈ ၸႂ်ဢုပႃႇတၢၼ်ႇ ၸႂ်ၸပ်းၸွႆး။ ၵေႃႈၼႆ ပေႃးမီးလွင်ႈတၢင်းၸႂ်ၸပ်းၸွႆး ဢုပႃႇတၢၼ်ႇယဝ်ႉၼႆၵေႃႈ မီးၵမ်ႇ ၵုသူဝ်ႇၵမ်ႇ ဢၵုသူဝ်ႇၵမ်ႇ ဢတုၵ်ႉၶမသုၶၵမ်ႇ ႁွင်ႉဝႃႈ ၵမ်ႇလမ်ၼႆႉပဵၼ်ဢၵုသူဝ်ႇၵမ်ႇ၊ ၵမ်ႇၶၢဝ်ၼႆႉပဵၼ်ၵုသူဝ်ႇၵမ်ႇ၊ ၵမ်ႇသႂ်ၼႆႉပဵၼ် ဢသုၶမသုၶၵမ်ႇ ႁွင်ႉဝႃႈ ၵမ်ႇတႃႇတေပဵၼ်သၢင် ၵမ်ႇလမ်ၼၼ်ႉတႃႇတေပဵၼ် ၸႂ်ဢၵုသူဝ်ႇ၊ ၵမ်ႇၶၢဝ်ၼၼ်ႉပဵၼ်ၸႂ်ၵုသူဝ်ႇ။ ၵၢမ်ႇသႂ်ၼႆႉ သမ်ႉပဵၼ်ၸႂ်သၢၼ်ႇ၊ ၸႂ်ပထမသၢၼ်ႇ တုတိယသၢၼ်ႇ တတိယသၢၼ်ႇ ၼႆႉႁွင်ႉဝႃႈၵၢမ်ႇ။ ပေႃးမီးၵၢမ်ႇၼႆၵေႃႈ ၽဝၵေႃႈၵိူတ်ႇ။ ပေႃးၸႂ်မေႃးႁၼမ်ၼႆၵေႃႈ ဢမ်ႇႁူႉဢမ်ႇႁၼ်၊ ထမ်းမီးဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉ လီဢမ်ႇႁူႉ ၸႃႉဢမ်ႇႁူႉ။ ဝၵ်ႉတၢဝ်းၵႂႃႇ ၵႃႈဝႃႈၵႃႈပဵၼ်ၼႆႉ ႁွင်ႉဝႃႈ ပေႃးဢၼ်ၼၼ်ႉ မၼ်းႁႅင်းၼမ်မႃးၼႆႉ ပဵၼ်သင်။ ၽဝၼၼ်ႉ တေပဵၼ်ၽဝသင်ၼႆ တေပဵၼ်ၽဝၵႂႃႇပဵၼ်သတ်းတိရိတ်ႉသၢၼ်ႇ။ ပေႃးၸႂ်လေႃးၽ ၶႂ်ႈလႆႈၶႂ်ႈပဵၼ် ၶႂ်ႈမီးႁၢဝ်ႈႁႅင်းၼႃႇၼႆၸိုင် မၼ်းၵႂႃႇပဵၼ်သင်ၼႆ ၵႂႃႇပဵၼ်ပဵၵ်ႉတႃႇ။ ပေႃးၸႂ်မႃႇၼၽႅၼ်သုင်ႁႅင်းၼႆ ၵႂႃႇပဵၼ်သင် ၵႂႃႇပဵၼ်ဢသုရၵၢႆႇ ပိၼ်ႈၽူၼ်။ ပေႃးၸႂ်တေႃးသႁၢဝ်ႈႁႅင်းၼႃႇၼႆ ပဵၼ်သင်ၼႆ ၵႂႃႇပဵၼ်ၽဝတီႈပဵၼ်ၼႃးရၢႆး။ ဢၼ်ၼႆႉႁွင်ႉဝႃႈ ၼႂ်းၸၼ်ႉဢၵုသူဝ်ႇၵၢမ်ႇ။ ၵႃႈၼႆႉ ပေႃးၵုသူဝ်ႇၵၢမ်ႇ ပေႃႇၵိူတ်ႇၶိုၼ်ႈပဵၼ်မႃး တူဝ်ၸဝ်ႈၵဝ်ႇလႆႈမီးသိၼ်လႄႈသင် တူဝ်ၸဝ်ႈၵဝ်ႇလႆႈလူႇလႆႈတၢၼ်း မီးပီႇတိ လွင်ႈဢၼ်လူႇလွင်ႈတၢၼ်း ၼိပ်ႉၸၵ်ႉ လွင်ႈဢၼ်လူႇဢၼ်တၢၼ်းဝႆႉ ပေႃးၸႂ်တီႈဢၼ်တူဝ်ၸဝ်ႈၵဝ်ႇလႆႈ ႁဵတ်းဝႆႉလွင်ႈတၢင်း တႃႇၼ သီႇလ ၼၼ်ႉလႄႈသင် ဢၼ်ၼႆႉၵေႃႈ တၢင်းႁၼ်ၵွၼ်ႈလိူတ်ႈႁႃႉၼႆ ပေႃးႁၼ်ၵွၼ်ႈလိူတ်ႈၼႆ ၸႂ်ၵုသူဝ်ႇၵိူတ်ႇၶိုၼ်ႈမႃးယဝ်ႉၼႆ တေမႃးတႄႇပတိသၼ်ႇထေႇဝဵၼ်ၵူၼ်း။ ဢၼ်ၼၼ်ႉၵေႃႈ သုင်လိူဝ်ၵူၼ်းထႅင်ႈၼၼ်ႉၼႆၵေႃႈ ပဵၼ်ၽီ။ ၼၼ်ႉၼႆၵေႃႈ မိူဝ်ႈၶၢဝ်းယၢမ်းၼၼ်ႉ တူဝ်ၸဝ်ႈၵဝ်ႇလႆႈယၢမ်ႈၵျၢင်ႉၽိုၵ်းတိုဝ်းၵမ်မႃး လွင်ႈသမထ လႆႈပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇမႃးၼၼ်ႉၼႆၵေႃႈ တေႁွတ်ႈၵွတ်ႇၵႂႃႇထိုင်တီႈပဵၼ်ရူႇပ ၼႂ်းမိူင်းသၢင်ပုၼ်ႉ။ ဢၼ်ၼႆႉၵေႃႈ ပိူဝ်ႈၵၢမ်ႇပဵၼ်ငဝ်ႈၸိူဝ်ႉၽၼ်းၼႆလႄႈ ၽဝၼၼ်ႉ ၸင်ႇတေပဵၼ်ၽွၼ်းဢၵျူဝ်းမၼ်း။ ၵွပ်ႈပိူဝ်ႈမီးလွင်ႈတၢင်းၽဝၼႆၵေႃႈ တိုၼ်းတေမီးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ လႆႈတုၵ်ႉၶ တေႃးမၼတ်ႉသ။ ႁဵတ်းၸိူင်ႉၼႆၵေႃႈ ပၼ်တူင်ႇယူႇတိၵ်းတိၵ်း ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼႆႉ။ ယွၼ်ႉပိူဝ်ႈၼမ်ၼင်ႇႁိုဝ်လႄႈ မၼ်းပေႃးတေပူတ်းၼႆႉ ပုတ်းၶၢတ်ႇၵႂႃႇလႆႈၼၼ်ႉ တေလႆႈႁဵတ်းၸိူင်ႉလႄႈ ငၢမ်ႇၸွမ်းမၼ်းၵႂႃႇ။ တေလႆႈဢဝ်ဢၼတ်ႉတဝိၸ်ႉၸႃႇ ဝူၼ်ႉႁၼ်လွင်ႈတၢင်းဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼၼ်ႉ ဢဝ်ဢၼတ်ႉတဝိၸ်ႉၸႃႇ။ ၵွပ်ႈပိူဝ်ႈဢဝိၸ်ႉၸႃႇၵိူတ်ႇၶိုၼ်ႈမႃးယဝ်ႉ လွင်ႈတၢင်းႁၼ်ၽိတ်းႁၼ်ပိူင်ႈ ၵိူတ်ႇၶိုၼ်ႈမႃးယဝ်ႉၼႆလႄႈ ႁဝ်းၵေႃႈတေလႆႈဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆ ၵိုၵ်းၸွမ်းလွင်ႈတၢင်းဢဝိၸ်ႉၸႃႇ တီႈမၼ်းပဵၼ်တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉ ႁႂ်ႈပေႃးၶၢတ်ႇတူၵ်း သုတ်းသဵင်ႈၵႂႃႇလႆႈၼၼ်ႉ တေလႆႈဢဝ်ဢၼတ်ႉတ။ ဢၼတ်ႉတၼႆႉပဵၼ်ဝိၸ်ႉၸႃႇ၊ ဢတ်ႉတၼႆႉပဵၼ်ဢဝိၸ်ႉၸႃႇ။ ဝႃႈလူၺ်ႈလွင်ႈတၢင်း တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈ လႆႈဢဝ်ဢၼ်လႂ် တႃႇတေၵိုၵ်းလႄႈ ၽႃႇသပ်းတတ်းပႅတ်ႈ ၼႂ်းဢၼ်ပၼ်ႇတူင်ႇၼႆႉ ပေႃးဝႃႈဝိၸ်ႉၸႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ဢဝ်ဢၼတ်ႉတဝိၸ်ႉၸႃႇ။ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း ႁၼ်ဝႃႈမီးပိူၼ်ႈ မီးၶဝ် မီးႁဝ်းၼႆႉ ၸိူင်ႉၼႆ သမ်ႉၶိုၼ်းပိၼ်ႇလွင်ႈတၢင်းႁၼ်ၸဝ်ႈၵဝ်ႇဝႃႈ ဢေႃႈ တီႈတႄႉဢမ်ႇမီး ႁူဝ် ၶႃ မိုဝ်း တူဝ် ၸႂ်ၼႆႉ။ ၵွပ်ႈၼၼ် ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ၼင်ႇႁိုဝ်လႄႈ မၼ်းပေႃးတေၽႃႇသပ်းတတ်းပႅတ်ႈဢဝိၸ်ႉၸႃႇ လွင်ႈတၢင်းဢၼ်မၼ်းမီးယူႇၼၼ်ႉ ဢၼ်ႁဝ်းဢမ်ႇႁၼ်ၼၼ်ႉ လွင်ႈတၢင်းဢၼ်မၼ်းၸႂ်ႈယူႇ ႁဝ်းဢမ်ႇႁူႉၼၼ်ႉ ႁဝ်းသမ်ႉၶိုၼ်းမႃးၽၵ်းၽိုၵ်းႁဵၼ်းႁူႉ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ။ ယွၼ်ႉၼၼ် ပေႃးမီးလွင်ႈတၢင်းႁၼ်မၢၼ်ႇမႅၼ်ႈယဝ်ႉၼႆၸိုင် လွင်ႈတၢင်းႁၼ်ၽိတ်းၼၼ်ႉၼႆၵေႃႈ လွင်ႈတၢင်းႁၼ်ၽိတ်း ဢဝိၸ်ႉၸႃႇၼႆႉ မၼ်းမိူၼ်ၼင်ႇလိူၼ်လပ်းလပ်းသိင်ႇ မိူၼ်ၼင်ႇၶဝ်ႈထမ်ႈမီးၾႆး။ လွင်ႈတၢင်းဢၼတ်ႉတဝိၸ်ႉၸႃႇၼၼ်ႉၼႆ သမ်ႉသွင်ႇၾႆး ၵိူဝ်လႅင်းမႃး ႁႂ်ႈႁဝ်းပေႃးလႆႈတႃလီႁူလီ ႁႂ်ႈႁဝ်းပေႃးလႆႈႁၼ်သဵၼ်ႈတၢင်းသၢႆတၢင်းတီႈဢၼ်လီ။ ၸင်ႇဝႃႈပဵၼ်ဢၼတ်ႉတဝိၸ်ႉၸႃႇၼႆႉ မိူၼ်ၼင်ႇသၢႆငဝ်းလႅင်း မိူၼ်ၼင်ႇၵၢင်ၶိုၼ်းလိူၼ်မူၼ်း မိူၼ်ၼင်ႇၵၢင်ဝၼ်းၼႆႉ တႃဝၼ်းဢွၵ်ႇမႃးၼႆႉ ပေႃးလႆႈႁၼ်တႃႁၼ်တၢင်း ႁၼ်ဢၼ်လႂ်ပဵၼ်ဢၼ်လႂ်ၵေႃႈ ႁၼ်မူတ်းမူတ်းသဵင်ႈသဵင်ႈၼႆႉ ယွၼ်ႉပိုင်ႈဢိင်လိူဝ်သေ ဢၼတ်ႉတဝိၸ်ႉၸႃႇလႄႈ ၸင်ႇလႆႈႁၼ်လႆႈ။ ယွၼ်ႉၼၼ်လႄႈ ပေႃးဢၼတ်ႉတဝိၸ်ႉၸႃႇ ၶဝ်ႈၵႂႃႇၵိုၵ်းၸွမ်းယဝ်ႉၼႆၸိုင် ဢဝိၸ်ႉၸႃႇၼၼ်ႉၵေႃႈ ႁၢႆပႅတ်ႈ၊ ဢၼ်လပ်းသိင်ႇၼၼ်ႉၵေႃႈ ႁႂ်ႈလႅင်းပႅတ်ႈ။ မိူၼ်မေႃႈတီႈဢၼ်မၼ်းငူပ်ႉပႆႇယူႇၼၼ်ႉၵေႃႈ ငၢႆႈၶိုၼ်ႈ၊ မိူၼ်ထမ်ႈတီႈလပ်းသိင်ႇၼၼ်ႉၵေႃႈ သွင်ႇၾႆး ပေႃးႁၼ်တႃႁၼ်တၢင်းလႆႈ။ ၼႆႉပဵၼ်ဢၼတ်ႉတဝိၸ်ႉၸႃႇ။ သင်ႇၶႃႇရၼၼ်ႉလူး ၼင်ႇႁိုဝ်လႄႈ တေဢမ်ႇမီးသင်ႇၶႃႇရ ႁႂ်ႈယၢဝ်းၼၢၼ်းၼၼ်ႉၼႆၵေႃႈ ႁဝ်းလူဝ်ႇလႆႈပွႆႇၽႃႈဝၢင်း ယူႇၼႂ်းပၸ်ႉၸုပၼ်ႇ ၽွင်းယၢမ်းလဵဝ် ယႃႇပေသိုပ်ႇဝူၼ်ႉတိတ်းၸပ်းၵပ်း လွင်ႈဢၼ်လႂ်ဢၼ်ၼိုင်ႈ။ သင်ႇၶႃႇရၼႆႉ မၼ်းတေၵႂႃႇဝူၼ်ႉၶိုင်ပွင်သၢင်ႈ ၵူႈၸိူဝ်ႉၵူႈသၢမ်သႅၼ်းပိူင် တေဢဝ်မႃးပဵၼ်လွင်ႈတၢင်းတုၵ်ႉၶ။ ဝူၼ်ႉလွင်ႈၵေႃႉၼႆႉၵေႃႉၼၼ်ႉ ဝူၼ်ႉလွင်ႈၵူၼ်းႁိူၼ်းၼႆႉႁိူၼ်းၼၼ်ႉ ဝူၼ်ႉလွင်ႈၵူၼ်းၵေႃႉၼႆႉၵေႃႉၼၼ်ႉ ဝူၼ်ႉတၢင်းၼွၵ်ႈပွင်ႇတၢင်းၼႂ်း ဝူၼ်ႉပိူၼ်ႈဝူၼ်ႉၶဝ်ဝူၼ်ႉႁဝ်း ၸႂ်တီႈမၼ်းၽူင်ႉၽူင်ႉပိဝ်ပိဝ် ၵႃႈၵႃႈၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈမၼ်းၵႂႃႇဝူၼ်ႉလွင်ႈပိူၼ်ႈလွင်ႈၶဝ်လွင်ႈႁဝ်း ဝူၼ်ႉလွင်ႈဝၢၼ်ႈလွင်ႈမိူင်း ဝူၼ်ႉလွင်ႈပီႈလွင်ႈၼွင်ႉ ဝူၼ်ႉလွင်ႈၸိူဝ်ႉလွင်ႈၶိူဝ်း ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ ဢမ်ႇမီးၶွပ်ႇမီးလႅၼ်။ ယွၼ်ႉဝႃႈပဵၼ်သင် ယွၼ်ႉပိူဝ်ႈသင်ႇၶႃႇရ။ တႃႇတေၽႃႇသတ်းတတ်းပႅတ်ႈ ၼႂ်းသင်ႇၶႃႇရၼၼ်ႉၼႆၵေႃႈ တေလႆႈဝူၼ်ႉသၽႃႇဝပိူင်တႄႉ တီႈမၼ်းပဵၼ်ယူႇ ယႃႇပေၵႂႃႇႁႃလွၵ်းလၢႆး တႃႇတေၶိုင်ပွင် တႃႇတေၵႂႃႇသၢင်ႈ တႃႇတေၵႂႃႇသိုပ်ႇပဵၼ်ၵႂႃႇတၢင်းၼၼ်ႉၼႆၵေႃႈ တႅပ်းတတ်းသိၼ်ၸႂ်ဝႃႈ ဢၼ်ႁဝ်းၵႆႉၽိုၵ်းယူႇၼႆႉ ဝူၼ်ႉလွင်ႈပိူၼ်ႈဢမ်ႇမီးပိူၼ်ႈ ဝူၼ်ႉလွင်ႈၶဝ်ဢမ်ႇမီးၶဝ် ဝူၼ်ႉလွင်ႈႁဝ်းဢမ်ႇမီးႁဝ်း ဝူၼ်ႉလွင်ႈၵဝ်ၵေႃႈဢမ်ႇမီးၵဝ် တီႈမၼ်းမီးယူႇမိူဝ်ႈလဵဝ် ပဵၼ်ယူႇမိူဝ်ႈလဵဝ်ၼႆႉ လိူဝ်သေသဵတ်ႈၸႃႇၼႆႉ ဢမ်ႇမီးဢၼ်လႂ်။ လိူဝ်သေတုၵ်ႉၶသဵတ်ႈၸႃႇ တီႈမၼ်းပဵၼ်ယူႇၼႆႉ ဢမ်ႇမီးဢၼ်လႂ်။ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဢၼ်မၼ်းၸႅတ်ႈၸၢင်ႇလိူဝ်ပိူၼ်ႈၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇတီႈပဵၼ်သၽႃႇဝရုပ်ႈထၢတ်ႈၼႆႉ မၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈ။ ဢၼ်ၼႆႉၵေႃႈ ၸၢင်ႈၽႃႇဝၢင်းပႅတ်ႈလႆႈ လွင်ႈတၢင်းသင်ႇၶႃႇရ လွင်ႈတၢင်းတီႈဢၼ်မၼ်းၽူင်ႉပိဝ်။ ၸင်ႇဝႃႈ ႁႂ်ႈတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ် ယႃႇပေဝူၼ်ႉတၢင်းလင် ပွင်ႇတၢင်းၼႃႈ။ ၸိူင်ႉၼႆ ပေႃးႁဝ်းမေႃဝူၼ်ႉဝၢင်းၸိူင်ႉၼႆယဝ်ႉၼႆၵေႃႈ သင်ႇၶႃႇရၼႆႉ မၼ်းတေပွတ်းလူင်း။ ယွၼ်ႉဝႃႈမီးသင်ႇၶႃႇရၼႆ ၸင်ႇလႆႈမီးဝိၺ်ႇၺၢၼ်ႇ ၸႂ်ဢၼ်ႁၵ်ႉတူဝ်ၵူဝ်တၢႆ။ ဢၼ်ၼႆႉၵေႃႈ မၼ်းၶိုၼ်းမႃးတီႈတွၼ်ႈၸႂ်ၼႆလႄႈ မၼ်းၵေႃႈၸပ်းဢဝ်။ ၼင်ႇလႄႈ ၸႂ်ၼႆႉ မၼ်းတေဢမ်ႇၽူင်ႉပိဝ်ၵႂႃႇ ၵႃႈဝႃႈၵႃႈပဵၼ် တေဢမ်ႇမီးၶွပ်ႇမီးလႅၼ်ယူႇၼၼ်ႉ ၸႂ်တီႈမၼ်းပဵၼ်ယူႇ ဢၼ်ႁၵ်ႉတူဝ်ၵူဝ်တၢႆ ဢၼ်တေယုမ်ႇယမ်မၵ်းမၼ်ႈဝႃႈပဵၼ်ၸႂ်ၵဝ်ယူႇၼၼ်ႉ တေတႄႇမႃးဝူၼ်ႉထတ်းသၢင်တူၺ်းလီလီ ၼႂ်းၸႂ်တီႈဢၼ်ဝႃႈမိူၼ်ဢူၵ်းမိူၼ်ၸႂ်ႁဝ်းၼႆႉ ၸွင်ႇမၼ်းမီးယူႇႁႃႉ။ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်မိူၼ်ၼင်ႇၸႂ်ႁဝ်းၼႆႉ ၸွင်ႇမီးယူႇႁႃႉ။ မၼ်းမီးၼႆႉ ပေႃးမၼ်းမီး ႁႂ်ႈပဵၼ်သင်ၼႃႇ ၸႂ်တူဝ်ၼၼ်ႉ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉၵေႃႈ ဢဝ်လၢႆးဢၼတ်ႉတဝိၸႃႇၼၼ်ႉ ၶဝ်ႈၵႂႃႇတိုၵ်းတေႃး သႂ်ႇဢၼ်တီႈၸႂ်တူဝ်ၼၼ်ႉ ဢၼ်ႁွင်ႉဝႃႈဝိၺ်ႇၺၢၼ်ႇၼၼ်ႉ။ ၼင်ႇလႄႈ ဝိၺ်ႇၺၢၼ်ႇတူဝ်ၼၼ်ႉၼႆႉ မၼ်းပေႃးတေတူၵ်းပုတ်းၶၢတ်ႇၵႂႃႇလႆႈၼၼ်ႉ ယွၼ်ႉဝႃႈမီးဝိၺ်ႇၺၢၼ်ႇပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၼႆလႄႈ ၸင်ႇတေမီးၽွၼ်းဢၵျူဝ်းပဵၼ်ၼၢမ်ႇရုပ်ႈ ရုပ်ႈလႄႈၼၢမ်ႇ ၼၢမ်ႇလႄႈရုပ်ႈ။ ပေႃးတေဢဝ်ပရမတ်ႉထသၽေႃးမၼ်းဝႃႈတႄႉၼႆၵေႃႈ ရုပ်ႈတီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇၼၼ်ႉ တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးတီႈတူဝ် တီႈဢၼ်ၸႂ်ႁပ်ႉႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးတီႈၸႂ်ၼၼ်ႉ ႁွင်ႉဝႃႈပဵၼ်ၼၢမ်ႇလႄႈရုပ်ႈ ၼၢမ်ႇထၢတ်ႈလႄႈရုပ်ႈထၢတ်ႈ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ် မၼ်းပဵၼ်သၽႃႇဝၶွင်ရုပ်ႈထၢတ်ႈလႄႈၼၢမ်ႇထၢတ်ႈ။ ရုပ်ႈထၢတ်ႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ၼၢမ်ႇထၢတ်ႈၼၼ်ႉၼႆၵေႃႈ ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇသၼ်ႇဝႆၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ။ ဢၼ်ၼၵ်းဝႃႈဢွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ၊ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ၊ ဢၼ်ၸပ်းယၢႆႈ ၸပ်းယၢႆႈ ၸိုမ်းယွတ်ႇ ၸိုမ်းယွတ်ႇ ပဵၼ်လူႉၼၼ်ႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ဢဝ်လွင်ႈတၢင်းဢၼတ်ႉတဝိၸႃႇၼၼ်ႉၵႂႃႇ ႁၼ်သၽႃႇဝပိူင်တႄႉ တီႈဢၼ်ရုပ်ႈလႄႈၼၢမ်ႇၼၼ်ႉ တီႈတႄႉမၼ်းပဵၼ်ရုပ်ႈထၢတ်ႈလႄႈၼၢမ်ႇထၢတ်ႈၵူၺ်း၊ မၼ်းဢမ်ႇၸႂ်ႈမီးတူဝ်မီးၸႂ်တႄႉ။ ဢၼ်ၼႆႉၵေႃႈ ဢဝ်ဢၼတ်ႉတဝိၸႃႇလႄႈ ၵႂႃႇၶဝ်ႈတိုၵ်းတေႃးၸွမ်းလွင်ႈတၢင်း တႃႇမၼ်းတေသိုပ်ႇပဵၼ် သိုပ်ႇတၢႆယူႇတိၵ်းတိၵ်းၼၼ်ႉၼႆႉ မၼ်းတေၵိုတ်းပႅတ်ႈလႆႈၼၼ်ႉၼႆၵေႃႈ ဢဝ်လွင်ႈတၢင်းဢၼတ်ႉတဝိၸႃႇၼႆႉၵေႃႈ ၶဝ်ႈၵႂႃႇၵိုတ်းၸွမ်း ၽႃၸွမ်း ႁဵတ်းၵၢၼ်မၼ်းၸွမ်း။ ၵေႃႈၼႆ ယွၼ်ႉဝႃႈမီးၼၢမ်ႇရုပ်ႈလႄႈ ၸင်ႇတေမီးသလႃႇယတၼ။ ႁူတေလႆႈယိၼ်းသဵင်၊ မၢၵ်ႇတႃတေလႆႈႁၼ်ႁၢင်ႈ၊ ႁူးလင်တေလႆႈဢၢႆၼူမ်၊ သူပ်းတေလႆႈဢရသႃႇ၊ တူဝ်တေလႆႈတုမ်ႉတိူဝ်ႉတူၺ်း၊ ၸႂ်တေဢၼ်လႆႈႁပ်ႉႁူႉၸိူဝ်းၼၼ်ႉ ၼႂ်းဢႃႇယတၼ တၢင်းၼွၵ်ႈႁူၵ်း တၢင်းၼႂ်းႁူၵ်းၸိူဝ်းၼၼ်ႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵမ်းလႂ်ၵမ်းလႂ်ၼႆၵေႃႈ ဢဝ်ဢၼတ်ႉတဝိၸႃႇၼၼ်ႉၵႂႃႇၵိုတ်းၸွမ်း ၽႃဝၢင်းၸွမ်း။ မၼ်းမႃးတၢင်းတႃၼႆၵေႃႈ ယွၼ်ႉဝႃႈမၢၵ်ႇတႃႁၼ်ယဝ်ႉ ပေႃးၸိူၵ်ႈၵေႃႈႁၢင်ႈလီ ပေႃးဢမ်ႇၸိူၵ်ႈၵေႃႈဢမ်ႇႁၢင်ႈလီ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ။ ဢၼ်ၸိူၵ်ႈၼၼ်ႉ ပဵၼ်လေႃးၽ ဢၼ်ဢမ်ႇၸိူၵ်ႈၼၼ်ႉ ပဵၼ်တေႃးသ။ ဢၼ်ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ ႁၼ်ပဵၼ်မေႃးႁ မႃႇၼ။ ဢၼ်ႁၢင်ႈၼၼ်ႉ ဢၼ်သဵင်လီၼၼ်ႉ ပဵၼ်လေႃးၽ ဢၼ်ဢမ်ႇသဵင်လီၼၼ်ႉ ပဵၼ်တေႃးသ။ သဵင်လီလူႇလူႇ ဢမ်ႇသဵင်လီလူႇလူႇ ပဵၼ်မေႃးႁ မႃႇၼ။ ဢၼ်ႁွမ်ၼႃႇၼၼ်ႉ ပဵၼ်လေႃးၽ ဢၼ်မဵၼ်ၼႃႇၼၼ်ႉ ပဵၼ်တေႃးသ။ မဵၼ်လူႇလူႇ ဢမ်ႇမဵၼ်လူႇလူႇ သမ်ႉပဵၼ်မေႃးႁ မႃႇၼ။ ဢၼ်လီၵိၼ်ၼၼ်ႉ ပဵၼ်လေႃးၽ ဢမ်ႇလီၵိၼ် ပဵၼ်တေႃးသ။ လီၵိၼ်လူႇလူႇ ဢမ်ႇလီၵိၼ်လူႇလူႇ ပဵၼ်မေႃးႁ မႃႇၼ။ ဢၼ်လီထီႉလီတိူဝ်ႉၼၼ်ႉ ပဵၼ်လေႃးၽ၊ ဢၼ်ဢမ်ႇလီထီႉလီတိူဝ်ႉၼၼ်ႉ ပဵၼ်တေႃးသ။ လီထီႉလူႇလူႇ ဢမ်ႇလီထီႉလူႇလူႇ၊ လီတိူဝ်ႉလူႇလူႇ ဢမ်ႇလီထီႉလူႇလူႇၼၼ်ႉ ပဵၼ်မေႃးႁလႄႈမႃႇၼ။ ဢၼ်ၸိူၵ်ႈၼၼ်ႉ ပဵၼ်လေႃးၽ၊ ဢၼ်ဢမ်ႇၸိူၵ်ႈၼၼ်ႉ ပဵၼ်တေႃးသ။ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ သမ်ႉပဵၼ်မေႃးႁ မႃႇၼ။ ၵွပ်ႈပိူဝ်ႈၼၼ် မၼ်းပဵၼ်တီႈဝေႃႇ ႁဵတ်းႁႂ်ႈၵိူတ်ႇၵိလေႇသႃႇ ၼႂ်းသလႃႇယတၼ တၢင်းၼွၵ်ႈလႄႈတၢင်းၼႂ်းၼၼ်ႉ။ ၵူၺ်းၵႃႈ တႃႇတေဢဝ်ဢၼတ်ႉတဝိၸ်ႉၸႃႇၼၼ်ႉ ၵႂႃႇတေႃးတိုၵ်းမၼ်းၼၼ်ႉ တေလႆႈႁဵတ်းၸိူင်ႉလႂ် တေႃးတိုၵ်းမၼ်းႁႂ်ႈလႆႈ။ သဵင်တီႈဢၼ်လႆႈယိၼ်းလႆႈထွမ်ႇယူႇၼၼ်ႉၼႆၵေႃႈ ဢမ်ႇမီးသဵင်ပိူၼ်ႈ ဢမ်ႇမီးသဵင်ၶဝ် ဢမ်ႇမီးသဵင်ႁဝ်း။ သဵင်ၼၼ်ႉၵေႃႈ ပဵၼ်သဵင်လွၵ်းလွၵ်းလၢႆလၢႆၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈဢၼတ်ႉတ။ ႁၢင်ႈတီႈလႆႈႁၼ်ယူႇၼၼ်ႉၼႆႉ ဢမ်ႇမီးႁၢင်ႈပိူၼ်ႈ ဢမ်ႇမီးႁၢင်ႈၶဝ် ဢမ်ႇမီးႁၢင်ႈၵဝ် ဢမ်ႇမီးႁၢင်ႈႁဝ်း။ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈလွၵ်းလွၵ်းလၢႆလၢႆၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈဢၼတ်ႉတ။ ဢမ်ႇမီးသႅဝ်ပိူၼ်ႈ ဢမ်ႇမီးသႅဝ်ႁဝ်း၊ ဢမ်ႇမီးဢၢႆပိူၼ်ႈ ဢမ်ႇမီးဢၢႆႁဝ်း၊ ဢမ်ႇမီးဢၢႆၵဝ် ဢမ်ႇမီးဢၢႆၶဝ်။ ဢၢႆၼၼ်ႉၵေႃႈ မၼ်းပဵၼ်သၽႃႇဝထၢတ်ႈလူမ်းဢၼ်ၼိုင်ႈ၊ မၼ်းၽတ်းၽွင်းမႆႈဢွၵ်ႇ မၼ်းၵေႃႈၵႂႃႇၵူၺ်းၼင်ႇၵဝ်ႇ။ မၼ်းယူႇထႃႇဝရ မၼ်ႈၵိုမ်းလႆႈ၊ ၼႆႉၵေႃႈပဵၼ်ဢၼတ်ႉတ။ ဢၼ်လီၵိၼ်ၼၼ်ႉၵေႃႈဢမ်ႇမီး၊ ဢၼ်ပိူၼ်ႈၵိၼ်မဵဝ်းၼၼ်ႉ ဢၼ်ႁဝ်းၵိၼ်မဵဝ်းၼႆႉ ၶဝ်ၵိၼ်မဵဝ်းၼၼ်ႉ ၵဝ်ၵိၼ်မဵဝ်းၼႆႉၵေႃႈဢမ်ႇမီး။ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ၼႆႉၵေႃႈဢမ်ႇဝႃႈလႆႈပဵၼ်ဢၼတ်ႉတ။ ပဵၼ်ၵူၼ်းၵေႃႈလူဝ်ႇၵိၼ်ၶဝ်ႈ လူဝ်ႇၵိၼ်ၼမ်ႉ၊ ပဵၼ်မဵဝ်းလႂ်ၵေႃႈလူဝ်ႇၵိၼ်မဵဝ်းၼၼ်ႉ၊ မဵဝ်းဢၼ်ၵူၼ်းၵိၼ်လႄႈသင် မဵဝ်းဢၼ်သတ်ႉတဝႃႇၵိၼ်လႄႈသင်။ ပိူၼ်ႈၼုင်ႈမဵဝ်းၼၼ်ႉ ႁဝ်းၼုင်ႈမဵဝ်းၼႆႉ၊ ၶဝ်ၼုင်ႈမဵဝ်းၼႆႉ ၵဝ်ၼုင်ႈမဵဝ်းၼႆႉ။ ဢမ်ႇမီးပိူၼ်ႈၼုင်ႈ ဢမ်ႇမီးၶဝ်ၼုင်ႈ ဢမ်ႇမီးၵဝ်ၼုင်ႈ ဢမ်ႇမီးႁဝ်းၼုင်ႈ။ ၵွပ်ႈပိူဝ်ႈပဵၼ်ၵူၼ်းၵေႃႈလူဝ်ႇၼုင်ႈၶူဝ်း၊ ၵူၼ်းမဵဝ်းႁိုဝ် ၵူၼ်းယိင်းၵေႃႈလူဝ်ႇၼုင်ႈၶူဝ်းမိူၼ်ၵူၼ်းယိင်း၊ ၵူၼ်းၸၢႆးၵေႃႈလူဝ်ႇၼုင်ႈၶူဝ်းမိူၼ်ၵူၼ်းၸၢႆး၊ မႄႈၶၢဝ်ၵေႃႈလူဝ်ႇၼုင်ႈၶူဝ်းမိူၼ်မႄႈၶၢဝ်၊ ဝုၼ်ၸဝ်ႈၵေႃႈလူဝ်ႇၼုင်ႈၶူဝ်းမိူၼ်ဝုၼ်ၸဝ်ႈ။ တေလႆႈၼႄၽၢင်ႁၢင်ႈဝႃႈ ဢၼ်ၼႆႉပဵၼ်ၽူႈယိင်း ဢၼ်ၼႆႉပဵၼ်ၽူႈၸၢႆး ဢၼ်ၼႆႉပဵၼ်ဝုၼ်ၸဝ်ႈ ဢၼ်ၼႆႉပဵၼ်မႄႈၶၢဝ် ၸိူင်ႉၼၼ်။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးမၼ်းၼုင်ႈသိူဝ်ႈၽႃႈၼႆႉ မၼ်းႁၢင်ႈၸႃႉလီတူၺ်းလူး၊ မၼ်းတေႁၢင်ႈၸႃႉၼႃႇ။ ပေႃးပဵၼ်သတ်ႉတဝႃႇ ပဵၼ်မႃ ပဵၼ်မႅဝ်းၼႆႉ ၶဝ်ၵေႃႈႁၢင်ႈ ႁၢင်ႈလီ ၶဝ်ဢမ်ႇလူဝ်ႇၼုင်ႈၶူဝ်းလူးၼႃႇ။ ၵွပ်ႈပိူဝ်ႈၶူၼ်ၶဝ်တႃႉဝႆႉလႄႈ ၶဝ်ၵေႃႈႁၢင်ႈလီႁင်းၶဝ်။ ၵူၼ်းႁဝ်းၼႆႉ ၸၢမ်းတူၺ်း ယႃႇပေၼုင်ႈတူၺ်း မၼ်းဢမ်ႇလီတူၺ်းႁေ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁပ်ႉႁူႉယူႇ ၵူႈၸိူဝ်ႉၵူႈလွင်ႈၼၼ်ႉ ႁပ်ႉႁူႉလီလႄႈသင် ႁပ်ႉႁူႉၸႃႉလႄႈသင် ၸိူဝ်းၼႆႉ ၸိူၵ်ႈလႄႈသင် ဢမ်ႇၸိူၵ်ႈလႄႈသင် ၸိူၵ်ႈပိူၼ်ႈ ၸိူၵ်ႈၶဝ် ၸိူၵ်ႈႁဝ်း ၸိူၵ်ႈၵဝ် ၸိူဝ်းၼႆႉ ၸိူၵ်ႈၸႂ်ၵေႃႉၼႆႉ ၸိူၵ်ႈၸႂ်ၵေႃႉၼႃႈ ၸိူၵ်ႈၸႂ်ၵူၼ်းၼၼ်ႉ ၸိူၵ်ႈၸႂ်ၵူၼ်းၼႃႈ ၸိူဝ်းၼႆႉ ဢၼ်ၸိူၵ်ႈဢၼ်ႁူႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ဢမ်ႇမီးၸိူၵ်ႈပိူၼ်ႈ ဢမ်ႇမီးၸိူၵ်ႈၶဝ် ဢမ်ႇမီးၸိူၵ်ႈႁဝ်း ဢမ်ႇမီးၸိူၵ်ႈၵဝ်။ ၸႂ်ဢၼ်ၵႂႃႇႁပ်ႉႁူႉၸိူဝ်းၼၼ်ႉၼႆႉ ၸႂ်ၵေႃႈပဵၼ်ဢၼ်လွင်ႈတၢင်းႁပ်ႉႁူႉ လွၵ်းလွၵ်းလၢႆလၢႆၵူၺ်း၊ ပဵၼ်တီႈဢၼ်ႁွင်းႁပ်ႉလႄႈႁပ်ႉႁူႉၵူၺ်း ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ တႃႇမၼ်းတေၽႃႇသပ်းတတ်းပႅတ်ႈ သလႃႇယတၼၼၼ်ႉ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ယၢမ်ႈႁေႃးမႃး မိူၼ်ႁေႃးပၼ်ၸဝ်ႈ ပေႃႈၸဝ်ႈသီသုတ်ႉထေႃးထၼ တေႃႇထိုင်မၼ်းၸဝ်ႈၵေႃႈ ပေႃးပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ႁေႃးပၼ်ၸဝ်ႈပႃႇႁိယၼႆႉၵေႃႈ ပေႃးပဵၼ်ရႁၢၼ်းတႃႇၵႂႃႇ။ ၵွပ်ႈပိူဝ်ႈပိူၼ်ႈမီးၸိူဝ်ႉၽၼ်းၵႄႇၵႃႈဝႆႉယဝ်ႉလႄႈ မီးယူႇ မၼ်းမီးၸိူဝ်ႉၽၼ်းဝႆႉၼမ်ၼႃႇလူး 99 ပုၼ်ႈၼၼ်ႉၼႃႇ။ တေႃႈတႄႉ ႁေႃးဢဝ်ငိူၼ်ႈမၼ်းဢိတ်းၼိုင်ႈၵူၺ်းၵေႃႈ တူၵ်းပဵၼ်ရႁၢၼ်းတႃႇၵမ်းလဵဝ်။ ႁဝ်းတႄႉၵေႃႈ ဢမ်ႇထိုင်တၢၼ်ႇၼၼ်ႉၼင်ႇၵဝ်ႇ။ ၵူၺ်းၵႃႈ ဢမ်ႇထိုင်တၢၼ်ႇၼၼ်ႉသေတႃႉၼႆၵေႃႈ ႁႂ်ႈႁူႉလွင်ႈတၢင်း တႃႇတေလပ်းပႅတ်ႈ တႃႇတေပဵၼ်ၼိရေႃးထပႅတ်ႈၼၼ်ႉ တႃႇမၼ်းတေဢမ်ႇသိုပ်ႇပဵၼ် ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ဝိၺ်ႇၺၢၼ်ႇ သလႃႇယတၼ ၽတ်ႉသ ၸိူဝ်းၼႆႉ ၼင်ႇႁိုဝ်မၼ်းတေဢမ်ႇသိုပ်ႇတွၼ်ႈၵၼ်လႆႈၼၼ်ႉၼႆၵေႃႈ ႁဝ်းတေလႆႈဢဝ် ဢဝိၸ်ႉၸႃႇၼိရေႃးထေႃးၼႃႇ သင်ႇၶႃႇရၼိရေႃးထၼႆႉ ပေႃးလပ်းလႆႈ ဢဝိၸ်ႉၸႃႇၵေႃႈလပ်းလႆႈ သင်ႇၶႃႇရလပ်းလႆႈ သင်ႇၶႃႇရၼႆႉၵေႃႈလပ်းလႆႈဝိၺ်ႇၺၢၼ်ႇ ပေႃးတတ်းလႆႈဝိၺ်ႇၺၢၼ်ႇၼႆႉၵေႃႈ လပ်းလႆႈၼၢမ်ႇရုပ်ႈ ပေႃးတတ်းလႆႈၼၢမ်ႇရုပ်ႈၼႆႉၵေႃႈ တတ်းလႆႈသလႃႇယတၼ ပေႃးတတ်းလႆႈသလႃႇယတၼၼႆႉၵေႃႈ တတ်းလႆႈၽတ်ႉသ။ ယွၼ်ႉပိူဝ်ႈဝႃႈ မီးလွင်ႈတၢင်းၽတ်ႉသ တုမ်ႉတိူဝ်ႉတၢင်းႁူလႄႈသင်၊ တုမ်ႉတိူဝ်ႉတၢင်းတႃလႄႈသင်၊ တုမ်ႉတိူဝ်ႉတၢင်းႁူးလင်လႄႈသင်၊ တုမ်ႉတိူဝ်ႉတၢင်းလိၼ်ႉလႄႈသင်၊ တုမ်ႉတိူဝ်ႉတၢင်းတူဝ်လႄႈသင်၊ တုမ်ႉတိူဝ်ႉတၢင်းၸႂ်လႄႈသင်၊ ယွၼ်ႉပိူဝ်ႈၽတ်ႉသ တုမ်ႉတိူဝ်ႉယဝ်ႉၼႆလႄႈ ပေႃးႁဝ်းတိတ်းၸပ်းၵပ်းၼႆၵေႃႈ ပေႃးႁဝ်းတိတ်းၸပ်းၵပ်း ဢၼ်လွင်ႈတၢင်းတုမ်ႉတိူဝ်ႉတၢင်းသဵင် တုမ်ႉတိူဝ်ႉသႂ်ႇတၢင်းတႃ ပေႃးတုမ်ႉတိူဝ်ႉတၢင်းႁူၵေႃႈၸိူၵ်ႈ ၵွပ်ႈပိူဝ်ႈမၼ်းလႆႈႁပ်ႉႁူႉဝႆႉတၢင်းႁူ ပေႃးလီထွမ်ႇၵေႃႈၸိူၵ်ႈ ဢမ်ႇလီထွမ်ႇၵေႃႈဢမ်ႇၸိူၵ်ႈၼၼ်ႉ တုမ်ႉတိူဝ်ႉတၢင်းတႃလႄႈသင် လႆႈမႃးတုမ်ႉတိူဝ်ႉယူႇတၢင်းႁူးလင် တၢင်းသူပ်း တၢင်းတူဝ် တၢင်းၸႂ်ၼၼ်ႉလႄႈသင် လွင်ႈတၢင်းတုမ်ႉတိူဝ်ႉတီႈမၼ်းပဵၼ်ယူႇၼၼ်ႉၼႆၵေႃႈ မၼ်းပဵၼ်ၽတ်ႉသ။ တီႈဢၼ်မၼ်းတုမ်ႉတိူဝ်ႉမႃးၼႆႉၵေႃႈ ႁဝ်းမေႃပွႆႇၽႃႈဝၢင်းလႆႈ ဢမ်ႇတိတ်းၸပ်းၵပ်းလွင်ႈသဵင် တႃႇတေၽႃႇသတ်ႉတပႅတ်ႈၽသၼႃႇ။ တုမ်ႉတိူဝ်ႉမႃးတၢင်းတႃၵေႃႈ ဢမ်ႇတိတ်းတႃ၊ တုမ်ႉတိူဝ်ႉမႃးတၢင်းႁူလင်ၵေႃႈ ဢမ်ႇတိတ်းသႅဝ်၊ တုမ်ႉတိူဝ်ႉမႃးတၢင်းလိၼ်ႉၵေႃႈ ဢမ်ႇတိတ်းဢရသႃႇ၊ တုမ်ႉတိူဝ်ႉမႃးတၢင်းတူဝ်ၼႆႉၵေႃႈ ဢမ်ႇတိတ်းလွင်ႈတၢင်းၽသ၊ တုမ်ႉတိူဝ်ႉမႃးတၢင်းၸႂ်ၼႆႉၵေႃႈ ဢမ်ႇတိတ်းၸႂ်။ ၵွပ်ႈပိူဝ်ႈမီးၽသၼႆႉ ၸင်ႇတေမီးဝေႇတၼႃႇ။ တႃႇတေၽႃႇသပ်းတတ်းပႅတ်ႈဝေႇတၼႃႇၼၼ်ႉၼႆႉၵေႃႈ တေလႆႈဢဝ်ဢၼတ်ႉတဝိၸႃႇ ၽႃႇသပ်းတတ်းပႅတ်ႈၼင်ႇၵဝ်ႇ ဝၢင်းပႅတ်ႈလႆႈၼင်ႇၵဝ်ႇ။ ပေႃးၵူႈၸိူဝ်ႉၵူႈလွင်ႈ ၵွပ်ႈပိူဝ်ႈမၼ်းမီးလွင်ႈတၢင်းတုမ်ႉတိူဝ်ႉမႃးယဝ်ႉၼႆလႄႈ မၼ်းၸင်ႇတေမီးဝေႇတၼႃႇ။ ၵွပ်ႈပိူဝ်ႈမၼ်းလႆႈထွမ်ႇလႆႈယိၼ်းသဵင်ယဝ်ႉၼႆၵေႃႈ သဵင်လီၵေႃႈပဵၼ်သုၶဝေႇတၼႃႇ၊ သဵင်ဢမ်ႇလီၵေႃႈပဵၼ်တုၵ်ႉၶဝေႇတၼႃႇ၊ သဵင်လီဢမ်ႇလီလူႇလူႇၵေႃႈပဵၼ်ဢုပဵၵ်ႉၶႃႇဝေႇတၼႃႇ။ ၵွပ်ႈပိူဝ်ႈလႆႈထွမ်ႇသဵင်ယိၼ်းသဵင် ၵွပ်ႈပိူဝ်ႈလႆႈၽသတုမ်ႉတိူဝ်ႉယဝ်ႉၼႆ ၸင်ႇတေၵိူတ်ႇဝေႇတၼႃႇ တုၵ်ႉၶ သုၶ ဢုပဵၵ်ႉၶႃႇ ၵေႃႈၵိူတ်ႇၶိုၼ်ႈမႃး။ ယွၼ်ႉပိူဝ်ႈဝႃႈမီးဝေႇတၼႃႇၼႆ ၸင်ႇတေမီးတၼ်ႇႁႃႇၶႃႈၼႃႇ။ တႃႇတေၽႃႇသပ်းတတ်းပႅတ်ႈဝေႇတၼႃႇၼၼ်ႉၼႆ သမ်ႉတေလႆႈႁဵတ်းႁိုဝ်လႃႇ။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆၵေႃႈ လီလူႇလူႇ ၸႃႉလူႇလူႇ။ ၵွပ်ႈပိူဝ်ႈဢၼ်ၼႆႉ မၼ်းႁွင်ႉႁပ်ႉဝေႇတၼႃႇ။ လွင်ႈတၢင်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ တုၵ်ႉၶၵေႃႈၶီ သုၶၵေႃႈလီ ဢုပဵၵ်ႉၶႃႇၵေႃႈၶၢၼ်ႉ ၸိူဝ်းၼႆႉ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေဝေႇတၼႃႇတူဝ်ၼႆႉၼႆႉ မၼ်းၸင်ႇလႆႈၵိူတ်ႇ လွင်ႈတၢင်းတုၵ်ႉၶ သုၶ လႄႈ ဢုပဵၵ်ႉၶႃႇ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းၸိူၵ်ႈသုၶဝေႇတၼႃႇၼၼ်ႉၼႃႇ။ ပေႃးတုၵ်ႉၶပေႃႇမႃးၼႆ သမ်ႉၵူဝ် ဢမ်ႇၶႂ်ႈထူပ်း ဢမ်ႇၶႂ်ႈယႃး။ ပေႃးဢုပဵၵ်ႉၶႃႇပေႃႇမႃး တုၵ်ႉၶလူႇလူႇ သုၶလူႇလူႇ သမ်ႉ သမ်ႉၶၢၼ်ႉ။ ဢၼ်ၼႆႉ မၼ်းပဵၼ်ၽိင်ႈထုင်းၶွင်လေႃးၵ။ ၵူၺ်းၵႃႈ တႃႇတေသၢၼ်ၶတ်းဢၼ်ဝေႇတၼႃႇၼႆႉလႆႈၼႆႉ တေလႆႈႁဵတ်းႁိုဝ်လႃႇ။ ၸဵပ်းၵေႃႈႁိုဝ်ၸဵပ်း တုၵ်ႉၶၵေႃႈႁိုဝ်တုၵ်ႉၶ ယႃႇပေၵူဝ်။ မၼ်းမၼ်ႈၵိုမ်းၼင်ႇၵဝ်ႇ တုၵ်ႉၶလႄႈၸဵပ်းၼၼ်ႉ။ ပေႃးႁဝ်းတူၺ်းၵႂႃႇတိၵ်းတိၵ်းၵေႃႈ သုတ်းၼင်ႇၵဝ်ႇ၊ ၸဵပ်း တုၵ်ႉၶၼၼ်ႉ သုတ်းၼင်ႇၵဝ်ႇ သဵင်ႈၼင်ႇၵဝ်ႇ။ သုၶၼၼ်ႉၼႆႉ ယႃႇပေၼႅတ်ႈၸူမ်းတိူဝ်ႉ၊ မၼ်းၵေႃႈဢမ်ႇယူႇႁိုင်လႆႈ၊ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်း ၵမ်းပေႃးယဝ်ႉၵေႃႈႁၢႆ။ သုၶၼၼ်ႉၵေႃႈဢမ်ႇမၼ်ႈၵိုမ်း။ ဢုပဵၵ်ႉၶႃႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ယႃႇပေၶၢၼ်ႉ ယႃႇပေငုၼ်းငိတ်း။ ပေႃးဢုပဵၵ်ႉၶႃႇမၼ်းၵႆႉပဵၼ်ၸိူင်ႉၼၼ် ၸွင်ႇဝႃႈ လၢႆးတႃႇတေဢွၵ်ႇၽႃႇသပ်းတတ်းပႅတ်ႈ ဢၼ်ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ တေလႆႈၽႃႇသပ်းတတ်းပႅတ်ႈ တီႈဝေႇတၼႃႇလႄႈ တၼ်ႇႁႃႇတူဝ်ၼႆႉၵမ်းလဵဝ်။ ယႃႇပေၵႂႃႇၸွမ်းသုၶ၊ ယႃႇပေၵႂႃႇၸွမ်းဢုပဵၵ်ႉၶႃႇ။ မၼ်းၸဵပ်းမႃးၵေႃႈ ယႃႇပေႁိုဝ် ယႃႇပေၵႂႃႇပွႆႇၽႃႈမၼ်း၊ ယႃႇပေဝႆႉပဵၼ်ဢုပဵၵ်ႉၶႃႇ၊ ယႃႇပေဢဝ်ၸႂ်ဢယုင်ႇဝႆႉတီႈလႂ်တီႈၼိုင်ႈလႄႈ ပၢႆႈမၼ်းၸႂ်ႈ။ ဝႆႉၸႂ်ပဵၼ်ဢုပဵၵ်ႉၶႃႇဢမ်ႇလႆႈ။ တေလႆႈႁူမ်ၸူမ်းလႄႈ ႁပ်ႉတွၼ်ႈမၼ်း၊ တႃႇတေလႆႈႁဵၼ်းႁူႉယူႇၸွမ်းမၼ်းၼႆႉ တေလႆႈပိုင်ႈဢိင်လိူဝ်မၼ်းလႄႈ သိုပ်ႇၶၢဝ်းတၢင်းၵႂႃႇ တုၵ်ႉၶဝေႇတၼႃႇ။ တေလႆႈလူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ။ တေလႆႈပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇၼႆႉၼမ်ၼမ်။ တေလႆႈသူၼ်းၾႆးလုၵ်ႉလုၵ်ႉ ၼင်ႇႁိုဝ်ၶဝ်ႈတေၸဵဝ်းသုၵ်းဝႆး၊ ၼင်ႇႁိုဝ်လႄႈၼမ်ႉမၼ်းတေႁႅင်ႈဝႆးၼၼ်ႉ တေလႆႈပိုင်ႈဢိင်တုၵ်ႉၶတူဝ်ၼႆႉ ၵႃႈပၢၼ်ႁဝ်းယၢမ်းလဵဝ်ၼႆႉ။ မၼ်းပဵၼ်ပၵတိသႃႇဝၵၼႆႉ ပဵၼ်တုၵ်ႉၶပတိပတႃႇပိၺ်ႇၺပုၵ်ႉၵူဝ်ႇ။ တေလႆႈတူၺ်းတုၵ်ႉၶၼမ်ၼမ် တူၺ်းၸဵပ်းၼမ်ၼမ်၊ ပေႃးတုၵ်ႉၶသုတ်း ၸဵပ်းသုတ်း ဢတ်ႉတတူၵ်းၵေႃႈ ၽွတ်ႈဢႃႈ ပူၼ်ႉဢႃႈ။ ယူႇသုၶလႄႈ ႁိုဝ်လႆႈတြႃးၵေႃႈဢမ်ႇလႆႈ ၵႃႈၽွင်းမိူဝ်ႈလဵဝ်။ ဢဝ်ပဵၼ်ဢုပဵၵ်ႉၶႃႇလႆႈတြႃးၵေႃႈဢမ်ႇလႆႈ။ ပေႃးဢဝ်ၵၢပ်ႈၵူၼ်းႁဝ်းမိူဝ်ႈလဵဝ်ဝႃႈတႄႉ ၵွပ်ႈပိူဝ်ႈၼၼ် တႃႇတေၽႃႇသပ်းတတ်းပႅတ်ႈ ဝေႇတၼႃႇလႄႈ မၼ်းတေဢမ်ႇၵိူတ်ႇၶိုၼ်းတၼ်ႇႁႃႇၼၼ်ႉၼႆၵေႃႈ ဢၼ်ႁဝ်းၽိုၵ်းၵၼ်ယူႇၵူႈဝၼ်းဝၼ်းၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတၼၼ်ႉ၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတၼႆႉ။ ဢၼ်ၼႆႉ ၼႂ်းၵၢင်ၵႄႈတၼ်ႇႁႃႇၼႆႉ ပေႃးႁဝ်းႁၼ်တုၵ်ႉၶၼမ်ၼမ် ယွမ်းႁပ်ႉလႆႈတုၵ်ႉၶၼမ်ၼမ်ၼႆႉ တၼ်ႇႁႃႇၼႆႉ မၼ်းဢမ်ႇၸၢင်ႈသိုပ်ႇပဵၼ်လႆႈ၊ မၼ်းတေၽႃႇသပ်းတတ်းပႅတ်ႈတီႈၼၼ်ႈၵမ်းလဵဝ်။ တူင်ႇဝူင်းရေႃးပတိၸ်ႉၸသမုပ်ႉပၢတ်ႈၼၼ်ႉၵေႃႈ ၶၢတ်ႇတူၵ်းတီႈၼၼ်ႈၵမ်းလဵဝ်။ ၵေႃႈလႆႈသိုပ်ႇမႃး လွင်ႈတၢင်းတၼ်ႇႁႃႇၼၼ်ႉ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၶႂ်ႈမီး လေႃးၽၶႂ်ႈၶႂ်ႈပဵၼ်ၶႂ်ႈမီးၼၼ်ႉ ပေႃးမၼ်းၵိူတ်ႇၶိုၼ်ႈပဵၼ်မႃးယဝ်ႉ တၼ်ႇႁႃႇၵိလေႇသႃႇ ၼႂ်းၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇၼၼ်ႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ တၼ်ႇႁႃႇၼႆႉ မၼ်းၵိူတ်ႇၶိုၼ်ႈလႆႈၸိူင်ႉႁိုဝ်လႃႇ၊ မၼ်းၵိူတ်ႇၶိုၼ်ႈလႆႈၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်း။ ပေႃးႁဝ်းမႃးလၢႆးၸၢင်ႈတိုဝ်းၵမ်ၼႆ ပရမတ်ႉထသဵတ်ႈၸႃႇဝႃႈတႄႉတႄႉ။ ပေႃးမၼ်းၸဵပ်းၶႃ ၸဵပ်းတူဝ် ၸဵပ်းသင် ႁဝ်းဢမ်ႇၶႂ်ႈမၼ်းၸဵပ်း ၶႂ်ႈမၼ်းႁၢႆ၊ တၼ်ႇႁႃႇ ႁဝ်းဢမ်ႇၶႂ်ႈမၼ်းႁၢႆ။ ပေႃးၸႂ်တုၵ်ႉၶ ၸႂ်ၶၢၼ်ၸႂ်မႃးယူႇယၢပ်ႇၼႃႇ မၼ်းၼင်ႈသင်ၵေႃႈဢမ်ႇမူၼ်ႈ၊ ၸဵပ်းပေႃးတၢၼ်ႇၼႆႉ ၶၢၼ်ၸႂ်ပေႃးတၢၼ်ႇၼႆႉ ၸႂ်ပေႃးၶႂ်ႈတၢႆမူတ်းၵေႃႈ တႃႇယူႇႁေႃယူႇႁိူၼ်းၼႆႉ ၼင်ႈပျေႃႇပေႃးၵႃႈႁိုဝ် ၶႂ်ႈယူႇၸိူင်ႉႁိုဝ် ၶႂ်ႈၵိၼ်ၸိူင်ႉႁိုဝ်ၵိၼ် ၶႂ်ႈလုၵ်ႉၸိူင်ႉႁိုဝ်လုၵ်ႉ ၶႂ်ႈၼွၼ်းၸိူင်ႉႁိုဝ်ၼွၼ်း။ ၼႆႉမၼ်းၼင်ႈဢဝ်တုၵ်ႉၶ ၵတ်းၵေႃႈၵတ်း တီႈယူႇၵေႃႈဢမ်ႇၶႅမ်ႉ လွင်ႈၵိၼ်ၵေႃႈဢမ်ႇမိူၼ်ၸႂ် လွင်ႈၵႂႃႇၵေႃႈဢမ်ႇမိူၼ်ၸႂ် ယင်းၵေႃႈပဵၼ်ဢၼ်တုၵ်ႉၶၵႂႃႇသဵင်ႈသဵင်ႈ။ ဢၼ်ၼႆႉ တၼ်ႇႁႃႇႁဵတ်းၵၢၼ် ႁဵတ်းၵၢၼ်ႁၵ်ႉတူဝ် ႁဵတ်းၵၢၼ်ႁၵ်ႉၸႂ် ႁဵတ်းၵၢၼ်ႁၵ်ႉၸဵပ်း ႁၵ်ႉဝေႇတၼႃႇ ဢမ်ႇၶႂ်ႈထူပ်းၸဵပ်း ၶႂ်ႈမၼ်းမိူၼ်ၸႂ် ၶႂ်ႈမၼ်း တူဝ်ႁဝ်းၼႆႉ ၶႂ်ႈမၼ်းၵူၼ်ႉၶိုၼ်ႈမိူၺ်ႈၵႅၼ်ႇ ၸႂ်ႁဝ်းၼႆႉ ၶႂ်ႈမီးလွင်ႈတၢင်းၶၢၼ်ၸႂ်ယၢပ်ႇၽိုတ်ႇ ဢမ်ႇၶႂ်ႈၸဵပ်း ၶႂ်ႈပျေႃႇမူၼ်ႈသိူဝ်းသႃႇ မိူၼ်ၼင်ႇၵၢင်ၸႂ်ၸဝ်ႈၵဝ်ႇၶႂ်ႈပဵၼ်။ ဢၼ်ၼႆႉ တၼ်ႇႁႃႇႁဵတ်းၵၢၼ်ဢႃႈ။ ယွၼ်ႉပိူဝ်ႈတၼ်ႇႁႃႇႁဵတ်းၵၢၼ်ၼႆႉ သမ်ႉတေလႆႈဢဝ်ဢၼတ်ႉတဝိၸ်ႉၸႃႇၵိုၵ်းၸွမ်း။ ဢေႃႈ ၸိတ်ႉတိတူဝ်ၵဝ်ၼႆႉ ပေႃးလူႇပၼ်ၽြႃးတြႃးသင်ႇၶႃႇယဝ်ႉလူး၊ ၸႂ်ၵဝ်ၼႆႉၵေႃႈ ပေႃးလူႇပၼ်ၽြႃးတြႃးသင်ႇၶႃႇယဝ်ႉလူး၊ ၸဵပ်းၵဝ်ၼႆႉၵေႃႈ ပေႃးလူႇပၼ်ၽြႃးတြႃးသင်ႇၶႃႇယဝ်ႉလူး၊ ဢမ်ႇၵပ်းၵၢႆႇသင်ၵပ်းၵဝ်ယဝ်ႉဢႃႈ။ မၼ်းပဵၼ်ႁိုဝ်ၵေႃႈပဵၼ်ဢႃႈ၊ မၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႃႇ။ ဢၼ်ၼႆႉ ႁဝ်းပွင်ႇဝႃႈ ႁဝ်းၸုၼ်ႉတၼ်ႇႁႃႇ။ ပေႃးႁဝ်းၸုၼ်ႉလႆႈတၼ်ႇႁႃႇၵေႃႈ ဢုပႃႇတၢၼ်ႇဢၼ်ဝႃႈၼႆႉ မၼ်းဢမ်ႇမီးဢႃႈ။ လွင်ႈတၢင်းၸႂ်ၸပ်းၸႂ်ၸွႆး ၶုၵ်းၸႂ်လႆႈဢၼ်ၼႃႈ ၶုၵ်းၸႂ်လႆႈဢၼ်ၼႃႈၵေႃႈ ဢမ်ႇမီး။ မၼ်းၵေႃႈ ယွတ်ႈလႄႈၶၢတ်ႇ မၼ်းၵေႃႈဝဝ်လႄႈ ယွတ်ႈၵႂႃႇလႆႈ။ တႃႇတေဢဝ် ၽႃႇသပ်းတတ်းပႅတ်ႈ လွင်ႈတၼ်ႇႁႃႇ ၼင်ႇႁိုဝ်မၼ်းတေဢမ်ႇတၼ်းၶိုၼ်းပဵၼ်ဢုပႃႇတၢၼ်ႇၼၼ်ႉ။ ၵႃႈၼႂ်းဢုပႃႇတၢၼ်ႇ ယွၼ်ႉဝႃႈမီးတၼ်ႇႁႃႇ ၸင်ႇလႆႈမီးဢုပႃႇတၢၼ်ႇ။ ဢုပႃႇတၢၼ်ႇၼႆႉ ၸႂ်ၸပ်းၸႂ်ၸွႆးဢႃႈ၊ ၸႂ်တိတ်းၸႂ်ၸပ်း ဢၼ်ႁဝ်းၶႂ်ႈထွမ်ႇ ဢၼ်ႁဝ်းၶႂ်ႈႁၼ် ဢၼ်ႁဝ်းၶႂ်ႈၼုမ်ႇ ဢၼ်ႁဝ်းၶႂ်ႈၵိၼ် ဢၼ်ႁဝ်းၶႂ်ႈယူႇ ဢၼ်ႁဝ်းယၢမ်ႈမိုတ်ႈၵူၺ်း ဢၼ်ႁဝ်းယၢမ်ႈယူႇမူၼ်ႈယူႇပျေႃႇ ဢၼ်ႁဝ်းယၢမ်ႈၵိၼ်မူၼ်ႈၵိၼ်ပျေႃႇ ဢၼ်ဢႃႇႁႃႇရတၢင်းၵိၼ် တီႈဢၼ်ႁဝ်းၸိူၵ်ႈလႆႈၵိၼ် တီႈဢၼ်ႁဝ်းယၢမ်ႈၵိၼ်သေႇသေႇ၊ တီႈယူႇတီႈသဝ်း တီႈဢၼ်ႁဝ်းယၢမ်ႈယူႇသေႇသေႇ၊ တီႈၵႂႃႇတီႈပႆ တီႈဢၼ်ႁဝ်းယၢမ်ႈၵႂႃႇယၢမ်ႈပႆသေႇသေႇ၊ တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇသေႇသေႇ၊ တီႈယူႇတၼ်းသဝ်း တီႈႁေႃတီႈႁိူၼ်း တီႈဢွင်ႈတီႈႁဝ်းၼၼ်ႉၵေႃႈ ၶုၵ်းၸႂ်လႆႈ ၶႂ်ႈလႆႈၶႂ်ႈပဵၼ်ၶႂ်ႈမီး မုင်ႈမွင်း ၶႂ်ႈမၼ်း ၼၼ်ႉၵေႃႈ မုင်ႈမွင်းၶၢဝ်း မုင်ႈမွင်းဝၼ်း မုင်ႈမွင်းဝၼ်းမၼ်းတီႈသုတ်း ၼင်ႇႁိုဝ်လႄႈ ပေႃးပွၵ်ႈၵႂႃႇၵမ်းၼႆႉၼႆႉ ပေႃးဢႅဝ်ႇႁႂ်ႈမူၼ်ႈမူၼ်ႈလူး၊ ပေႃးၵိၼ်ႁႂ်ႈပေႃးဢိမ်ႇဢိမ်ႇလူး၊ ၼွၼ်းႁႂ်ႈမၼ်းပေႃးဢိမ်ႇဢိမ်ႇလူး။ ဢၼ်ၸဝ်ႈၵဝ်ႇ ၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ ပေႃးဝူၼ်ႉဝႆႉတႄႉဝႆႉထၢႆႇ ပေႃးၶိုင်သၢင်ပွင်ၵၢၼ်ဝႆႉ ဝူၼ်ႉဝႆႉထၢႆႇ ဢၼ်ၼၼ်ႉမၼ်းပဵၼ် ဢုပႃႇတၢၼ်ႇ ၸႂ်ၸပ်းၸွႆး။ တႃႇတေၽႃႇသပ်းတတ်းပႅတ်ႈ လွင်ႈဢၼ်တၢင်းၸႂ်ၸပ်းၸွႆးၼၼ်ႉလူးၼႆ တေလႆႈဢဝ်ဢၼ်လႂ်လႄႈ ၽႃႇသပ်းတတ်းပႅတ်ႈလႃႇၼႆ တေလႆႈဢဝ်ဢၼတ်ႉတဝိၸ်ႉၸႃႇၼၼ်ႉ။ ဢဝ်ဢၼတ်ႉတဝိၸ်ႉၸႃႇ ၽႃႇဝၢင်းပႅတ်ႈ။ ယူႇၵေႃႈယူႇမႃးႁိုင်ယဝ်ႉဢႃႈ၊ ပျေႃႇၵေႃႈပျေႃႇမႃးႁိုင်ယဝ်ႉ၊ ၵိၼ်ၵေႃႈၵိၼ်မႃးႁိုင်ယဝ်ႉဢႃႈ၊ ၵႂႃႇၵေႃႈၵႂႃႇမႃးႁိုင်ယဝ်ႉဢႃႈ၊ မၼ်းၵေႃႈမိူၼ်ၼၼ်ၵူၺ်းၼင်ႇၵဝ်ႇ။ မၼ်းၵေႃႈဢမ်ႇမီးၼမ်ႉတွၼ်းသင်၊ ၸႂ်ယင်းတုၵ်ႉၶယူႇ၊ ပျေႃႇတူဝ်သေတႃႉၼႆၵေႃႈ ယင်းတုၵ်ႉၶၸႂ်ယူႇလူး။ ဢဝ်ၼႆႉပဵၼ်ႁဵတ်ႇမၼ်းၼႆလႄႈ။ ဢၼ်ၼႆႉ ႁဝ်းမႃးႁဵတ်းၵၢၼ်လီလူးဢႃႈ၊ ဢမ်ႇၸႂ်ႈႁဵတ်းၵၢၼ်မိူၵ်ႈၵၢၼ်လိူင်ႇလူး၊ ဢမ်ႇၸႂ်ႈႁဵတ်းၵၢၼ်ၵႂႃႇလၵ်ႉၵႂႃႇလိူတ်ႈပိူၼ်ႈ၊ ဢမ်ႇၸႂ်ႈၵႂႃႇႁဵတ်းၵႂႃႇၶႃႈၵႂႃႇႁႅမ်ပိူၼ်ႈ၊ ပိူၼ်ႈဢမ်ႇၸႂ်ႈႁဝ်းၵႂႃႇတိုၵ်းသိုၵ်းလူးဢႃႈၼႆ၊ ႁဝ်းၵေႃႈယင်းဢမ်ႇပႆႇပဵၼ်သိုၵ်း၊ ႁဝ်းယင်းဢမ်ႇလႆႈၵႂႃႇတိုၵ်းသိုၵ်းလူးဢႃႈၼႆ၊ ႁဝ်းၵေႃႈဢမ်ႇၸႂ်ႈၵႂႃႇၶႃႈၵႂႃႇႁႅမ်ၽႂ်၊ ႁဝ်းၵေႃႈဢမ်ႇၸႂ်ႈၵႂႃႇလၵ်ႉၵႂႃႇလိူတ်ႈၽႂ်၊ ႁဝ်းၵေႃႈဢမ်ႇၸႂ်ႈၵႂႃႇယႃႉၵဝ်းၽူဝ်ၵဝ်းမေးၽႂ်၊ ႁဝ်းၵေႃႈဢမ်ႇၸႂ်ႈၵႂႃႇပႅတ်ႉၵႂႃႇလႅၼ်ၽႂ်၊ ႁဝ်းၵေႃႈဢမ်ႇၸႂ်ႈၵႂႃႇၵိၼ်လဝ်ႈမဝ်းယႃႈလူးဢႃႈ။ ၵၢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ၽႂ်ၵေႃႈဝႃႈလီလူးၼႆ၊ ပိူၼ်ႈၵေႃႈဢမ်ႇသႄႉၼႄးလူး၊ ပိူၼ်ႈယင်းယွင်ႈယေႃး၊ ပိူၼ်ႈယင်းဝႆႈဝႅင်းသႃ၊ ပိူၼ်ႈယင်းယုမ်ႇယမ်ၵိူဝ်းလီၵွၼ်ႇ။ ဢမ်ႇလူဝ်ႇလႆႈယၢပ်ႇ ဢမ်ႇလူဝ်ႇလႆႈၽိုတ်ႇ ဢမ်ႇလူဝ်ႇလႆႈႁိူဝ်ႉလႆႈမွႆႈလူး၊ လိူဝ်သေလူဝ်ႇၼင်ႈတြႃး ယၵ်ႉတူၺ်းၶၼ်ႇထႃႇၸီႉၵေႃႈ တေႃႇပၢႆတိၼ်ၼႆလႄႈ ႁဵတ်းပုင်ႇမၢၼ်ႇၵႂႃႇၵူၺ်းလူး၊ ဢမ်ႇပဵၼ်ၽေးပဵၼ်ၽႆး ဢမ်ႇပဵၼ်ၽိုၼ်းသင်လူးၼႆ။ ဢဝ်ဢၼ်ၼႆႉ ၶဝ်ႈဢူၵ်းၶဝ်ႈၸႂ် ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ဢုပႃႇတၢၼ်ႇ တေဢမ်ႇၸႂ်ၸပ်းၸႂ်ၸွႆး လွင်ႈဢၼ်ႁဝ်းမိုတ်ႈၵူၺ်း မႃးၶၢဝ်းယၢမ်းႁိုင်ၼၼ်ႉ ၵေႃႈဢဝ်လွင်ႈတၢင်းဢၼတ်ႉတဝိၸ်ႉၸႃႇၼၼ်ႉ ၽႃၸွမ်း ၵိုၵ်းၸွမ်းၼႆလႄႈ ႁဵတ်းၵၢၼ်မၼ်းၸွမ်း ၼႆၵေႃႈ မၼ်းၵေႃႈတေဝဝ်လူင်းၼႆလႄႈ တေႃႇထိုင်မၼ်းၵေႃႈတေႁၢႆပႅတ်ႈ ၼႂ်းၸႂ်ဢုပႃႇတၢၼ်ႇ။ ယွၼ်ႉပိူဝ်ႈဝႃႈ မီးဢုပႃႇတၢၼ်ႇၼႆ ၸင်ႇတေမီးၵၢမ်ႇမၼ်းၼႃႇ၊ ၵၢမ်ႇၼႆႉၵိူတ်ႇၶိုၼ်ႈၼႃႇၶႃႈ။ ပေႃးဢုပႃႇတၢၼ်ႇၵိူတ်ႇၵေႃႈ ၵၢမ်ႇၼႆႉၵိူတ်ႇ။ ၵၢမ်ႇၼႆႉသမ်ႉမီးသၢမ်ၵၢမ်ႇ၊ ၵၢမ်ႇလမ် ၵၢမ်ႇၶၢဝ် ၵၢမ်ႇသႂ်။ ၵေႃႈၼႆ တႃႇတေၽႃႇသပ်းတတ်းပႅတ်ႈၵၢမ်ႇၼၼ်ႉလူးၼႆ ၵွပ်ႈပိူဝ်ႈထမ်ႇမတႃႇၶွင်ၵူၼ်းႁဝ်းၼႆႉ ပေႃးမၼ်းၸဵပ်းၶၢၼ်ၸႂ်မၼ်း မၼ်းလိူဝ်ဢူၵ်းလိူဝ်ၸႂ်မႃးလႄႈသင် တေႃးသၼႆႉၵိူတ်ႇဢႃႈ၊ လေႃးၽၼႆႉၵိူတ်ႇဢႃႈ၊ မေႃးႁ မႃႇၼ တိတ်ႉထိၼႆႉၵိူတ်ႇဢႃႈ။ ၵမ်ႈၼမ်ၼႆႉ ၸႂ်ႁဝ်းၼႆႉ မၼ်းတေၸၼ်လူင်းတၢင်းတႂ်ႈ၊ မၼ်းၸၼ်ႁႂ်ႈသုင်လႆႈ။ ပေႃးမၼ်းပႆႇယွမ်းႁပ်ႉၼႆႉ မၼ်းႁူမ်ၸူမ်း မၼ်းပႃးၸႂ် တီႈဢၼ်ၵၢၼ်ၸဝ်ႈၵဝ်ႇႁဵတ်းၼႆႉ မၼ်းတေပဵၼ်ၸႂ်တေႃးသ ၸႂ်လမ် ၸႂ်ၵမ်ႇ။ မၢင်ၵေႃႉ ဢၼ်ပႆႇယၢမ်ႈမႃးၼႆႉၵေႃႈ တေဝႃႈ ႁွင်ႉႁဝ်းမႃးႁဵတ်းသင်ၵေႃႈ ဢမ်ႇႁူႉ တုၵ်ႉၶပေႃးတၢၼ်ႇၼႆႉ ၶၢၼ်ၸႂ်ပေႃးတၢၼ်ႇၼႆႉ ၵတ်းပေႃးတၢၼ်ႇၼႆႉ သင်ၵေႃႈဢမ်ႇမိူၼ်ၸႂ် တီႈၼွၼ်းၵေႃႈၶႅင် တီႈယူႇၵေႃႈယၢပ်ႇ ၵတ်းၵေႃႈၵတ်း သင်ၵေႃႈဢမ်ႇမိူၼ်ၸႂ် ႁၢၼ်ႉႁႄႉၸိူဝ်ႉႁႄႉလွင်ႈ ၸႂ်လမ်ၸႂ်ၵမ်ႇဝႆႉ ပဵၼ်ၸႂ်တေႃးသ ပဵၼ်ၸႂ်ဢၼ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ။ မၼ်းၼင်ႈႁႂ်ႈဝႃႈဝႆႉဢွၼ်တၢင်းၼႆႉ မိူဝ်ႈၵွၼ်ႇၼင်ႈ လၢႆၸူဝ်ႈမူင်း ပိူၼ်ႈသမ်ႉလၢတ်ႈၼႆႉ တီႈတႄႉပဵၼ် 2 ၸူဝ်ႈမူင်း လိူဝ်ၸႂ်ၼႃႇ။ မိူဝ်ႈၵွၼ်ႇ ပေႃးႁူႉၸိူင်ႉၼႆတႄႉၵေႃႈ တေမႃးႁဵတ်းသင်ၼႆ ပဵၼ်ၸႂ်တေႃးသၼႃႇ မၼ်းႁွင်ႉဝႃႈ ၸႂ်ဢၼ်ဢမ်ႇလီဢႃႈ။ ၸႂ်လေႃးၽ ၸႂ်တေႃးသ မေႃးႁ ဢမ်ႇႁူႉ မႃးၼင်ႈယူႇ မႃးထွမ်ႇယူႇၵေႃႈ ဢမ်ႇႁူႉ ဢထိပ်ႉပႄႇမၼ်း ဢမ်ႇႁပ်ႉလႆႈ ပဵၼ်ၸႂ်မေႃးႁ သုမ်ႇတၼ်ဝႆႉ ပဵၼ်ၸႂ်မႃႇၼ ၵဝ်ၵေႃႈမီးယူႇ တြႃးၼႆႉ ၵဝ်ၵေႃႈႁဵတ်းယူႇ ၵဝ်ၵေႃႈမီးတြႃးယူႇ ၸိူင်ႉၼႆ ပဵၼ်ၸႂ်မႃႇၼ။ ၸိူင်ႉၼႆ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ ပေႃးၸႂ်ဢၵုသူဝ်ႇ ပေႃႇၵိူတ်ႇၶိုၼ်ႈပဵၼ်မႃး ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ ၼၼ်ႉၵေႃႈ ၼၼ်ႉႁွင်ႉၵၢမ်ႇလမ်။ မၢင်ၽဝ်ႇမၢင်ပွၵ်ႈသမ်ႉ ပေႃးမၼ်းၼင်ႈ ပေႃးမၼ်းၸဵပ်းၵူၼ်ႈ ၶိုင်မွႆႈၵႅၼ်ႇမႃးသမ်ႉ ၵဝ်လႆႈႁဵတ်းဢၼ်ၼႆႉဝႆႉလူး ၵဝ်လႆႈႁဵတ်းဢၼ်ၼႃႈဝႆႉလူး ယွၼ်ႉပိူဝ်ႈၼၼ်လႄႈ ဝူတ်ႈၵဝ်မီးၼမ် ၵဝ်လႆႈႁဵတ်းဢၼ်လီဝႆႉၼမ်လူးၼႆ သမ်ႉဢဝ်လွင်ႈတၢင်းဢၼ်ဢမ်ႇလီၸဝ်ႈၵဝ်ႇၼၼ်ႉ ၶူၼ်ႉမႃးၶိုၼ်း။ ၸင်ႇဝႃႈ လွင်ႈတၢင်းလီ လွင်ႈတၢင်းဢၼ်ဢမ်ႇလီၸဝ်ႈၵဝ်ႇၼၼ်ႉ ဢၼ်လင်ၵေႃႈယဝ်ႉ ဢၼ်မႂ်ႇၵေႃႈယဝ်ႉ ဢၼ်ၵဝ်ႇၵေႃႈယဝ်ႉ ဢမ်ႇလီဢဝ်မႃးဝူၼ်ႉ မၼ်းသုတ်းသဵင်ႈၵႂႃႇယဝ်ႉ ဢမ်ႇမီးဢၵျူဝ်းသင်ဝႃႈ ဢမ်ႇထုၵ်ႇလီဝူၼ်ႉဝႃႈ မၼ်းၵိုင်ႇတၢၼ်ႇဝူၼ်ႉဝႃႈ လွင်ႈဢၼ်ဢမ်ႇလီၼၼ်ႉ မၼ်းၶိုၼ်းလီပဵၼ်ၽေးပဵၼ်ၽႆး မိူၼ်ႁဝ်းပွၵ်ႈၶိုၼ်းၵႂႃႇၵဵပ်းထၢၼ်ႇၾႆးၶိုၼ်း ၵေႃႈမႆႈမိုဝ်းႁဝ်းၶိုၼ်းၼႆဝႃႈ။ ယွၼ်ႉပိူဝ်ႈၼၼ် တႃႇတေၽႃႇသတ်ႉတပႅတ်ႈၵၢမ်ႇမၼ်းဝႃႈ ဢၵုသူဝ်ႇၵၢမ်ႇၼၼ်ႉ ႁဝ်းယႃႇပေၵႂႃႇဝူၼ်ႉ။ ၵႃႈၼႂ်းၵုသူဝ်ႇၵၢမ်ႇၼူၼ်ႉၼႆႉ ဢေႃႈ ၵဝ်ၼႆႉ ၵိူတ်ႇမႃးၽဝၸၢတ်ႈပၢၼ်ၼႆႉၵေႃႈ ၼင်ႈတြႃးၸဵပ်းၵႅၼ်ႇယၢပ်ႇၽိုတ်ႇပေႃးတၢၼ်ႇၼႆႉ ၶၢၼ်ၸႂ်ပေႃးတၢၼ်ႇၼႆႉ မူႇၵေႃႈ ၵၢၼ်လီၵုသူဝ်ႇၵဝ်ႁဵတ်းမႃးၼမ်မႃး လူႇၵေႃႈၵဝ်လူႇမႃး သိၼ်ၵေႃႈၵဝ်ဢဝ်မႃးယဝ်ႉ လၢင်ႇဝႃႈမၼ်းတူၵ်းတီႈၸႃႉၼင်ႇၵဝ်ႇယဝ်ႉ ၵဝ်ၵေႃႈမီးဝႆႉယူႇလူး ၵၢၼ်တၢင်းလီတႄႉ တြႃးမၵ်ႉၽူဝ်ႇၼိပ်ႉပၢၼ်ႇဢၼ်ဝႃႈတႄႉ ပွၵ်ႈၼႆႉဢမ်ႇလႆႈၵေႃႈ ပွၵ်ႈတီႈမႃးၵွၼ်ႇၵႂႃႇ၊ မိူဝ်ႈၼႆႉဢမ်ႇလႆႈ မိူဝ်ႈၽုၵ်ႈၵွၼ်ႇၵႂႃႇ၊ ဝူင်ႈၼႆႉဢမ်ႇလႆႈ ဝူင်ႈၼႃႈၵွၼ်ႇၵႂႃႇ၊ လိူၼ်ၼႆႉဢမ်ႇလႆႈ လိူၼ်ၼႃႈၵွၼ်ႇၵႂႃႇ၊ ပီၼႆႉဢမ်ႇလႆႈ ပီၼႃႈၵွၼ်ႇၵႂႃႇ၊ ႁဵတ်းၵႂႃႇႁဵတ်းမႃး ၸၢတ်ႈၼႆႉဢမ်ႇလႆႈ ၸၢတ်ႈၼႃႈၵွၼ်ႇၵႂႃႇၼႆ ၵွႆးယူႇၵွႆးၵႆ ၵွႆးၵူႈၵွႆးၵႆ တီႈတီႈၵွၼ်ႇၼႃႇ။ မၼ်းၸႂ်ၸမ်မႃးလူး။ ဢၼ်ၼႆႉ ပေႃးပိုင်ႈဢိင်လိူဝ်သေ ၵုသူဝ်ႇၵၢမ်ႇၸဝ်ႈၵဝ်ႇၼႆၵေႃႈ သမ်ႉလီတႄႉလီယူႇ ၵူၺ်းၵႃႈ မၼ်းၵႆၼိပ်ႉပၢၼ်ႇ မၼ်းဢမ်ႇၽေႃးၸွတ်ႇထိုင်ၼိပ်ႉပၢၼ်ႇလႆႈ။ ဢၼ်ၼႆႉႁွင်ႉဝႃႈ လွင်ႈတၢင်းတိတ်းၸပ်းၵပ်းၵၢမ်ႇၶၢဝ်ၼၼ်ႉပဵၼ်ၼၼ်။ ၵမ်းၼႆႉ တိတ်းၸပ်းၵပ်းၵၢမ်ႇသႂ်ၼၼ်ႉလူးၼႆ ၵူၼ်းၵႃႈ ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းယၢပ်ႇၼႃႇ တႃႇတေလႆႈသမထၼႆႉ မၼ်းၼပ်ႉတေႃႇတေႃႇလႆႈ။ ၵူၼ်းႁဝ်းပေႃးလႆႈသမထၼႆႉ မၼ်းတေလႆႈ ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ ဢၼ်ၼႆႉပဵၼ်ပိုၼ်ႉထၢၼ်။ ပေႃးမၼ်းယၢမ်ႈလႆႈမႃးၼႆႉ ပေႃးရိၵမ်ႇၼိမိတ်ႈလႆႈသင် ၼႂ်းဢၼုသတိ 10 ဢသုၽ 10 ၵသႅင်း 10 ဢရုပ်ႈသီႇ ဢရပတိၵုၼ်းၼိုင်ႈ ၽူမ်ႇမဝိႁၢၼ်သီႇ ၸိူဝ်းၼႆႉ ၼႂ်းသမထ 40 ၼႆႉ မၼ်းလႆႈဢၼ်လႂ်ဢၼ်ၼိုင်ႈ ႁဵတ်းႁႂ်ႈၸႂ်ၼိမ် ႁဵတ်းႁႂ်ႈႁၼ်ၼိမိတ်ႈ လႄႈသင်ၼႆႉ တူၺ်းၵသႅင်းလႄႈသင် ၸိူဝ်းၼႆႉၵေႃႈ ပေႃးမၼ်းယၢမ်ႈလႆႈမႃးၼႆၵေႃႈ မၼ်းသမ်ႉၶိုၼ်းဢဝ်ၶိူင်ႈမိုဝ်းဢၼ်ၵဝ်ႇ တီႈမၼ်းယၢမ်ႈလႆႈမႃး ၵဝ်ၵေႃႈယၢမ်ႈလႆႈမႃးယဝ်ႉ။ လၢင်ႇဝႃႈ ၵဝ်တေတူၵ်းတီႈၸႃႉၼင်ႇၵဝ်ႇၵႂႃႇ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ၵၢမ်ႇသႂ်ၸဝ်ႈၵဝ်ႇလႄႈ တေယူႇႁႂ်ႈၵိုတ်းပေႃးလႆႈၵႃႈၼၼ်ႉၼႃႇ ၵေႃႈၸၢင်ႈမီး။ ၵွပ်ႈပိူဝ်ႈပေႃးၵၢမ်ႇတူဝ်ၼႆႉ မၼ်းၽုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃးၸိူင်ႉၼၼ် မၼ်းၶိုၼ်းတိုၼ်းတေသိုပ်ႇပဵၼ်ၽဝမႂ်ႇၼႃႇ။ ပေႃးၵၢမ်ႇသၢမ်ပိူင်သၢမ်ဢၼ်ၼၼ်ႉ ပေႃးၵၢမ်ႇလမ်ပေႃႇမႃးၼႆႉ မၼ်းတေပဵၼ်ၽဝတူၵ်းလူင်းၵႂႃႇတီႈဢပႄႇသီႇၽုမိ သတ်းတိရိတ်ႉသၢၼ်ႇ ပဵတ်ႉတ ဢသုရၵၢႆႇ ၼႃးရၢႆး။ ၵႃႈၼႆႉ ပေႃးၶႃႈၵၢမ်ႇၶၢဝ်ပွၵ်ႈၶိုၼ်ႈပဵၼ်မႃး လွင်ႈဢၼ်ႁဝ်းလႆႈမီးသိၼ်လႄႈ လွင်ႈမီးတႃႇၼၼၼ်ႉၼႆႉ ၵၢမ်ႇၶၢဝ်သမ်ႉပေႃႇမႃး ပဵၼ်ၵူၼ်းႁႃႉသင် တေၵႂႃႇပဵၼ်ၽီႁႃႉသင် မၼ်းတေပေႃႇမႃး ၽဝမႂ်ႇ။ ၼၼ်ႉၵေႃႈ လႆႈသမထၼႆႉၵေႃႈ တႃႇတေၵႂႃႇပဵၼ်သၢင်ၼႆႉ ပေႃႇမႃး။ ၵူၺ်းၵႃႈ မၼ်းတေႁဵတ်းႁႂ်ႈၵိူတ်ႇပဵၼ်ၽဝထႅင်ႈ။ သင်ဝႃႈ ၽဝတေဢမ်ႇမီးထႅင်ႈယဝ်ႉၼႆ တေလႆႈႁဵတ်းၸိူင်ႉႁိုဝ်လႃႇ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ပေႃးၸႂ်ဢၵုသူဝ်ႇၼႆႉ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး တီႈၼႂ်းမၢၵ်ႇႁူဝ်ၸႂ်ၼႆႉ လွင်ႈတၢင်းတုၸရိူၵ်ႈ လွင်ႈတၢင်းၵၢၼ်မိူၵ်ႈၵၢၼ်လိူင်ႈ တီႈဢၼ်ႁဝ်းယၢမ်ႈႁဵတ်းဝႆႉတၢင်းလင်လႄႈသင် ဢၼ်ႁဝ်းၶိုင်ပွင်ၵၢၼ် တႃႇတေသိုပ်ႇႁဵတ်းၵႂႃႇတၢင်းၼႃႈၼၼ်ႉလႄႈသင်ၼႆႉ တေလႆႈဢဝ်သင် တေလႆႈဢဝ်ဢၼတ်ႉတဝိၸ်ႉၸႃႇၼၼ်ႉ ထႃႈဝၢင်းဝႆႉ။ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းၸႂ်ဢၼ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉလႄႈသင် ဝူၼ်ႉလွင်ႈတၢင်းဢၵုသူဝ်ႇ ၸဝ်ႈၵဝ်ႇတၢင်းလင်ပူၼ်ႉမႃး ဢေႃႈ မၼ်းသိတ်းသဵင်ႈၵႂႃႇယဝ်ႉ ၵဝ်ဢမ်ႇဢဝ်ၶိုၼ်းလႆႈ ၵွပ်ႈပိူဝ်ႈၵဝ်ဢမ်ႇႁူႉလႄႈ ၵဝ်လႆႈႁဵတ်းၵႂႃႇ။ ၵူၼ်းႁဝ်းၵိူတ်ႇမႃးၼႆႉ ဢၼ်ႁဵတ်းၽိတ်းၼႆႉ ဢမ်ႇမီး ႁဵတ်းၽိတ်းၵၼ်ၵူႈၵေႃႉ။ ဝူၼ်ႉၸိူင်ႉၼႆ ဢမ်ႇမီးၽႂ်လီလႆႈၵေႃႉ။ တွၼ်ႈၼင်ႇမိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ မီးတင်းၼမ် ဢၼ်ပိူၼ်ႈၶႃႈၵူၼ်းႁႅမ်ၵူၼ်း မိူၼ်ၼင်ႇၽီလူးၽီယၵ်ႉၵေႃႈ ႁႅမ်ၵူၼ်းၵိၼ်ၵူၼ်းၵေႃႈ ယင်းလႆႈပဵၼ်သေႃးတႃႇပၼ်ႇ။ မိူၼ်ၼင်ႇဢင်ႇၵုလိမၢၼ်းၼၼ်ႉၼႆႉ ႁႅမ်ၵူၼ်းဢၢၼ်ႇႁူဝ်ႁဵင်မၼ်းၼႆႉၵေႃႈ ယင်းလႆႈပဵၼ်ရႁၼ်းတႃႇ။ ဢၼ်ႁဝ်းၼႆႉၵေႃႈ ဢမ်ႇထိုင်ၶၼၢတ်ႇၼၼ်ႉလူး။ ဝႆႉၸႂ်ၸိူင်ႉၼႆ ႁဝ်းလႆႈႁဵတ်းၵၢၼ်ဢၼ်ဢမ်ႇလီမႃးသေတႃႉၼႆၵေႃႈ ႁဝ်းၵေႃႈသမ်ႉမေႃၽႃႈဝၢင်း ဢၼ်လႆႈဢဝ်ၶဝ်ႈဢူၵ်းၶဝ်ႈၸႂ်ႁဝ်း ႁဝ်းတေဢမ်ႇၶိုၼ်းသိုပ်ႇဝူၼ်ႉထႅင်ႈယဝ်ႉ လွင်ႈတၢင်းဢၵုသူဝ်ႇ တၢင်းလင်ပူၼ်ႉမႃးၼႆႉသင် လွင်ႈတၢင်းဢၵုသူဝ်ႇတၢင်းၼႃႈ ဢၼ်မႂ်ႇမႂ်ႇမိူဝ်ႈလဵဝ်ၼႆႉ လွင်ႈတၢင်းတေႃးသ ၸႂ်လမ်ၸႂ်ၵမ်မိူဝ်ႈလဵဝ်ၼႆႉ လွင်ႈတၢင်းမေႃးႁ ဢမ်ႇႁူႉၸႂ်ၼႆႉ ႁဝ်းတေဢမ်ႇသိုပ်ႇႁဵတ်းယဝ်ႉ။ ဢၼ်ၼႆႉ တႃႇတေၽႃႇသတ်းတတ်းပႅတ်ႈ လွင်ႈၵၢမ်ႇလမ်ၼၼ်ႉ ၵၢမ်ႇဢၼ်ဢမ်ႇလီၼၼ်ႉ။ ၵမ်းၼႆႉ ၵၢမ်ႇၶၢဝ် ဢေႃႈ ၵဝ်ၼႆႉ ၵိူတ်ႇမႃး ၽဝၸၢတ်ႈပၢၼ်ၼႆႉၼႆႉ တႃႇၼၵေႃႈ ၵဝ်လႆႈႁဵတ်းမႃး၊ သီႇလၵေႃႈ ၵဝ်လႆႈႁဵတ်းမႃးယဝ်ႉဝႃႈ၊ ၽႃႇဝၼႃႇၵဝ်ၵေႃႈ လႆႈႁဵတ်းမႃးယဝ်ႉ၊ ၵူၺ်းၵႃႈ ၵဝ်ဢမ်ႇပႆႇထိုင်တီႈထိုင်တၢင်း၊ ၵဝ်ယင်းဢမ်ႇပႆႇပိၵ်ႉ ဢပႄႇသီႇၽုမ်ႇမိလႆႈၼႆႉ မၼ်းပဵၼ်တီႈဢၼ်ဝႆႉဝၢင်းၸႂ်လႆႈ၊ မၼ်းယင်းဢမ်ႇပႆႇထိုင်ၵုသူဝ်ႇ တီႈဢၼ်ထိုင်ၸိပ်းထိုင်ၸွမ်လႆႈ။ မၼ်းယင်းတိုၵ်ႉပဵၼ်ၵုသူဝ်ႇ ယွၵ်ႇယွၵ်ႇလႅၼ်လႅၼ်ၵူၺ်း၊ မၼ်းယင်းတိုၵ်ႉမိူၼ်ၼင်ႇ ယိမ်ငိုၼ်းယိမ်ၶူဝ်းပိူၼ်ႈမႃးၵူၺ်း၊ မၼ်းပဵၼ်တီႈဢၼ်ဝႆႉဝၢင်းၸႂ်လႆႈ၊ ယင်းတိုၵ်ႉမီးၼီႈယူႇ။ ယင်းဢမ်ႇပႆႇသႂ်ႇၼီႈလႆႈတိူဝ်ႉ၊ ဢလၢင်းၵေႃႈ ဢမ်ႇပႆႇလႆႈတဵမ်၊ ၼမ်ႉမျၢတ်ႈၵေႃႈ ဢမ်ႇပႆႇမီးတိူဝ်ႉလူးၼႆ။ တိုၵ်ႉတီႈဢၼ်ပိူၼ်ႈလႆႈလူႇ ပိူၼ်ႈၵေႃႈမေႃလူႇ၊ သႃႇသၼႃႇပိူၼ်ႈၵေႃႈ ပိူၼ်ႈလူႇပိူၼ်ႈတၢၼ်း ပိူၼ်ႈပၼ်ပိူၼ်ႈႁိုဝ်ႈၵၼ်ယူႇ။ သႃႇသၼႃႇပိူၼ်ႈၼႆႉ ပိူၼ်ႈလူႇပိူၼ်ႈတၢၼ်း ပိူၼ်ႈလူဝ်ႇယၢတ်ႇၼမ်ႉ ပိူၼ်ႈလူဝ်ႇလႆႈႁဵတ်းသင်ၼႆႉ ပိူၼ်ႈမီးၸေႇတၼႃႇ မီးမဵတ်ႉတႃႇ မႁႃႇၵရုၼႃႇလိူဝ်သတ်းတဝႃႇလႄႈ ပိူၼ်ႈၵေႃႈလူႇ ပိူၼ်ႈယင်းဢမ်ႇလူဝ်ႇသင်ၼႆ။ ပေႃးတေဝႃႈ ၵႂႃႇတႅၵ်ႈၼိူင်းသႃႇသၼႃႇပိူၼ်ႈၵေႃႈ ပိူၼ်ႈၵေႃႈယင်းပၼ်ၵၼ်ယူႇ။ ပေႃးတေၵႂႃႇတႅၵ်ႈၼိူင်းသိၼ်သီႇလၼၼ်ႉၼႆၵေႃႈ ပိူၼ်ႈၵေႃႈမီးသိၼ်ယူႇ။ တွၼ်ႈၼင်ႇသိၼ်ဝူဝ်းသိၼ်ၵႂၢႆး ယင်းၶႅမ်ႉလိူဝ်သိၼ်ၵူၼ်းၵွၼ်ႇ။ ဝူဝ်းၵႂၢႆးၼႆႉ ၼိုင်ႈ မၼ်းဢမ်ႇမေႃၵိၼ်ၼိူဝ်ႉၵိၼ်ပႃ၊ ဝူဝ်းၵႂၢႆး သွင် မၼ်းဢမ်ႇမေႃလၵ်ႉမေႃလိူတ်ႈပိူၼ်ႈ၊ ဝူဝ်းၵႂၢႆး မၼ်းဢမ်ႇမေႃယႃႉၵဝ်းၽူဝ်ၵဝ်းမေးပိူၼ်ႈ၊ ဝူဝ်းၵႂၢႆး မၼ်းဢမ်ႇမေႃပႅတ်ႉမေႃလႅၼ်ပိူၼ်ႈ၊ ဝူဝ်းၵႂၢႆး မၼ်းဢမ်ႇမေႃၵိၼ်လဝ်ႈမဝ်းယႃ။ သိၼ်ၵူၼ်းႁဝ်းၼႆႉ ၵၢၼ်ႉသိၼ်ဝူဝ်းသိၼ်ၵႂၢႆးၵွၼ်ႇ။ ပေႃးတေမႃးတႅၵ်ႈတႄႉ ဢမ်ႇပႆႇၶိုတ်းသိၼ်ဝူဝ်းသိၼ်ၵႂၢႆး။ ပေႃးပဵၼ်ၸိူင်ႉၼႆၵေႃႈ ႁဝ်းဝႃႈ ၵေႃႈၼႆ ပေႃးလွင်ႈတၢင်းၽႃႇဝၼႃႇ ၸိူင်ႉၼႆ မၼ်းၶိုတ်းဢၼ်သိၼ်ဝိင်ႇဝႃႈ၊ ဝိင်ႇၼႆႉ မၼ်းၵွင်ႉယူႇ တင်းဝၼ်းတင်းၶိုၼ်း မၼ်းၵေႃႈၼိုင်ဝႃႈ တင်းဝၼ်းဝႃႈ။ ပေႃးၵၢင်ၶိုၼ်းသမ်ႉ လူဝ်ႇႁႃၵိၼ်ဝႃႈ၊ ၵၢင်ဝၼ်းၵေႃႈ ဢဝ်ၶႃမၼ်းယွၼ်ႇတၢင်းၼိူဝ် ဢဝ်ႁူဝ်မၼ်းလွင်ႈတၢင်းတႂ်ႈ မၼ်းၵေႃႈၼိမ်ဝႆႉယူႇၼင်ႇၵဝ်ႇဝႃႈ။ မိူၼ်ၼင်ႇၵူပ်းၼင်ႇၵဝ်ႇဝႃႈ၊ ၵူပ်းၼၼ်ႉၵေႃႈ ၼင်ႈယူႇ တင်းဝၼ်းတင်းဝၼ်းဝႃႈ။ ၸိူင်ႉၼႆ ႁဝ်းဝႃႈ လွင်ႈတၢင်းတႃႇတေၽႃႇသပ်းတတ်းပႅတ်ႈ လွင်ႈတၢင်းၵျၢင်ႉတိုဝ်းၵမ် လွင်ႈတၢင်းၵၢမ်ႇၶၢဝ်ၼၼ်ႉၵေႃႈ ႁဝ်းဝႃႈ ၵွပ်ႈပိူဝ်ႈ ပေႃးတေၵႂႃႇၼိပ်ႉပၢၼ်ႇၼႆႉ တႃႇတေဢမ်ႇပဵၼ်ၽဝမႂ်ႇၼႆႉ ၵုသူဝ်ႇၵေႃႈ တေလႆႈၽႃႈဝၢင်း၊ ဢၵုသူဝ်ႇၵေႃႈ ၶႅၼ်းၵႆဢႃႈ ၶႅၼ်းတေလႆႈၽႃႈဝၢင်း။ ဢၼ်လီၵေႃႈ သမ်ႉတေလႆႈၽႃႈဝၢင်းၼင်ႇၵဝ်ႇ။ ၵုသူဝ်ႇၼၼ်ႉၵေႃႈ ၵၢမ်ႇၶၢဝ်ၵေႃႈ တေလႆႈဝၢင်း၊ ၵၢမ်ႇလမ်ၵေႃႈ တေလႆႈဝၢင်း၊ ၵၢမ်ႇသႂ်ၵေႃႈ သမ်ႉတေလႆႈဝၢင်းၼင်ႇၵဝ်ႇ။ ၵေႃႈၼႆ ၵၢမ်ႇသႂ် တီႈဢၼ်ယၢမ်ႈလႆႈသမထ ဢဝ်တင်ႈတႄႇ ၵသႅင်း 10 ဢသုၽ 10 ဢၼုသတိ 10 ဢလႃႇပတိၵုၼ်း 1 ၽြူမ်ႇမဝိႁၢၼ် 4 ၼႆႉ သမ်ႉ ယဝ်ႉၵေႃႈ ဢရုပ်ႈ 4 ၸိူဝ်းၼႆႉၼႆႉ မၼ်းယၢမ်ႈလႆႈမႃးၼႆႉ ၵူၺ်းၵႃႈ မၼ်းယၢမ်ႈလႆႈမႃးၼႆႉၵေႃႈ မၼ်းပႆႇထိုင်တီႈထိုင်တၢင်း မၼ်းယင်းတိုၵ်ႉတေလႆႈသိုပ်ႇပဵၼ်ၽဝမႂ်ႇ။ မၼ်းႁဵတ်းႁႂ်ႈၵိလေႇသႃႇၼႆႉ မူတ်းသုတ်းသဵင်ႈၵဵင်ႈလႆႈ၊ မၼ်းႁဵတ်းႁႂ်ႈၸႂ်ႁဝ်းၼၼ်ႉ မူတ်းၵိလေႇသႃႇလႆႈၼႆလႄႈ ဢေႃႈ ဢၼ်ၼႆႉၵေႃႈ ႁဝ်းႁဵတ်းဝႆႉၵေႃႈ ဢမ်ႇပႆႇထိုင်တီႈထိုင်တၢင်းလူးၼႆ။ ႁဝ်းဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ မိူၼ်ၼင်ႇ ဢရိယသေႇ ဢုတၵယသေႇၶဝ်ၼၼ်ႉ မိူၼ်ၼင်ႇ တိဝိရယသေႇလႄႈ မၼ်းၵေႃႈလႆႈထိုင်တီႈသုတ်း ႁွင်ႉဝႃႈ ဢႃႇယုမီးယူႇ 84,000 ၼၼ်ႉ ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ ၼၼ်ႉၵေႃႈ ယင်းဢမ်ႇပူၼ်ႉတုၵ်ႉၶလႆႈ၊ မၼ်းထိုင်တီႈႁဵတ်းႁႂ်ႈထိုင်တိၵ်းထိုင်ၸွမ်လႆႈ။ ယွၼ်ႉပိူဝ်ႈၼၼ်လႄႈ ၵဝ်ၵေႃႈတေၽႃႈဝၢင်းယဝ်ႉ၊ ၵဝ်တေဢမ်ႇႁဵတ်းဢမ်ႇဢဝ်ယဝ်ႉ၊ ၵဝ်တေဢမ်ႇႁႃဢဝ်ၼိမိတ်ႈ ႁႃပိၺၢပ်ႈ ႁၼ်ပိၺၢပ်ႈ လႆႈပိၺၢပ်ႈ ပဵၼ်ပိၺၢပ်ႈၼၼ်ႉ ၵဝ်တေဢမ်ႇႁဵတ်းယဝ်ႉ။ ၼင်ႇႁိုဝ်လႄႈ ၵဝ်တေလႆႈပရမၢတ်ႈၼၼ်ႉၼႆ ၵဝ်တေၽႃႈဝၢင်းပႅတ်ႈၵွၼ်ႇ။ ၼင်ႇႁိုဝ်လႄႈ ၶႃႈသမ်ႉၶိုၼ်းတေသိုပ်ႇပဵၼ်ဝိပသ်သၼႃႇၼႆႉ တႃႇတေၽႃႈဝၢင်း ဢၼ်ၼႆႉၵေႃႈ ယၢပ်ႇတႄႉတႄႉၼင်ႇၵဝ်ႇ။ ပေႃးၵူၼ်းယၢမ်ႈလႆႈၼႆႉ မၼ်းလူင်မၼ်းၵႂၢင်ႈယဝ်ႉၼႃႇ။ မၢင်ၵေႃႉႁူႉၸႂ်ပိူၼ်ႈ မၢင်ၵေႃႉ ယေႃႈသဵၼ်ႈတႃႈသၢႆတၢင်းလႆႈ၊ မၢင်ၵေႃႉ ဝိၼ်ဢႃႇၵၢတ်ႇၵၢင်ႁၢဝ်လႆႈ၊ မၢင်ၵေႃႉ လမ်လိၼ်လႆႈ။ ၵူၺ်းၵႃႈ ၵူၼ်းမဵဝ်းၼၼ်ႉတႄႉ ၶဝ်ဢမ်ႇမႃးယူႇၸွမ်းႁဝ်း၊ ၶဝ်ၵေႃႈ ယူႇၸွမ်းထိူၼ်ႇၸွမ်းပႃႇ၊ ပဵၼ်ၸဝ်ႈယသေႇ ယူႇၸွမ်းထိူၼ်ႇၸွမ်းပႃႇ၊ ပိူၼ်ႈဢမ်ႇမႃးယူႇၸွမ်းၵူၼ်းယဝ်ႉ။ ၵူၼ်းႁဝ်းတႄႉမၼ်း ပေႃးယင်းတိုၵ်ႉယူႇၸွမ်းၵူၼ်းၼႆႉ မၼ်းပႆႇလႆႈတိူဝ်ႉ ပႆႇပဵၼ်တိူဝ်ႉ၊ ယင်းယွင်ႇၸွမ်းၵူၼ်းယူႇ၊ ယင်းၶႂ်ႈႁၼ်ၵူၼ်းၼမ်၊ ယင်းၶႂ်ႈမီးလုၵ်ႈၼွင်ႉတပႄးၼမ်ယူႇၼႆႉ မၼ်းပႆႇလႆႈတိူဝ်ႉ။ ပေႃးမၼ်းလႆႈတႄႉ မၼ်းၶႂ်ႈယူႇၸွမ်းၵူၼ်းယဝ်ႉဢႃႈ။ သမထၵေႃႈ ၵႂႃႇယူႇၸွမ်းထိူၼ်ႇၸွမ်းပႃႇ၊ ယူႇၸွမ်းပႃႇႁိမဝုၼ်ႇတႃႇပုၼ်ႉ မိူၼ်ၸဝ်ႈယသေႇယႁၢၼ်းၶဝ်ၼၼ်ႉ၊ ဢၼ်ပိူၼ်ႈလႆႈသမထၼၼ်ႉ ပိူၼ်ႈမႃးယူႇၸွမ်းဝၢၼ်ႈၸွမ်းမိူင်းဢႃႈ၊ ပိူၼ်ႈၵေႃႈယူႇၵတ်းၵတ်းယဵၼ်ယဵၼ်ႁင်းပိူၼ်ႈယဝ်ႉ။ မၼ်းလီယူႇလူး ၸွမ်းၵူၼ်းၼၼ်ႉ မၼ်းသုၵ်ႉသၵ်ႉၼၼ်ႉ။ ပေႃးမၼ်းလႆႈဢၽိၺ်ႇၺႃႇၼႆႉ ၶႂ်ႈၵိၼ်သင်ၵေႃႈငၢႆႈလူး၊ ၶႂ်ႈသုင်းသင်ၵေႃႈငၢႆႈၼႃႇ၊ ဢမ်ႇလူဝ်ႇၶီႇလူတ်ႉၶီႇၵႃး၊ ဢမ်ႇလူဝ်ႇၶႂ်ႈမီးၸိုဝ်ႈမီးသဵင်သင်ဢႃႈ။ ပိူၼ်ႈဢဝ်သၢၼ်ႇပိူၼ်ႈၵႂႃႇၵၼ်ၼႃႇ၊ ဝိၼ်ၵႂႃႇၼႆ လမ်လိၼ်ၵႂႃႇလႄႈသင် ႁၢႆၵႂႃႇလႄႈသင် ပိူၼ်ႈႁဵတ်းလႆႈလူး ပေႃးလႆႈသမထ။ ၵွပ်ႈပိူဝ်ႈၼၼ်ၵေႃႈ ဢၼ်ၼႆႉၵေႃႈ ဢမ်ႇဢွၼ်ပူၼ်ႉလွင်ႈတၢင်းတုၵ်ႉၶလႆႈၼႆ။ ၵွပ်ႈပိူဝ်ႈမႃႇၼယင်းတိုၵ်ႉသုင်ယူႇ။ ၵွပ်ႈပိူဝ်ႈ ပေႃးမၼ်းလႆႈထူပ်းလႆႈၺႃး မၼ်းဢမ်ႇၶႂ်ႈၽႃႈငၢႆႈငၢႆႈ။ တႃႇမၼ်းတေၶဝ်ႈၸၼ်ႉလေႃးၵုတ်ႉတရႃႇၵေႃႈယၢပ်ႇ။ ၵူၺ်းၵႃႈ ၽႃႈၼႆၵေႃႈ ပေႃးမၼ်းသမ်ႉၶိုၼ်းမႃးဝူၼ်ႉတူၺ်းၸႂ်လႆႈ ၵိလေႇသႃႇတိုၵ်ႉမီးယူႇၼႆတႄႉၵေႃႈ မၼ်းတေလႆႈသိုပ်ႇၽႃႈ။ ၵွပ်ႈပိူဝ်ႈမၼ်းယင်းတိုၵ်ႉတေမီးၽဝမႂ်ႇ ၽဝတႃႇတေၵႂႃႇပဵၼ်သၢင်ၼၼ်ႉ။ ယွၼ်ႉပိူဝ်ႈၼၼ် တႃႇတေၽႃႈဝၢင်းသပ်းတတ်းပႅတ်ႈလွင်ႈဢၼ်ၼႆႉၼႆႉၼႆၸိုင် တေလႆႈဢဝ်ဢၼတ်ႉတဝိၸႃႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး မၼ်းယူႇၼိူဝ်ၵၢမ်ႇတင်းသဵင်ႈ၊ ယူႇၼိူဝ်ၵၢမ်ႇၶၢဝ် ယူႇၼိူဝ်ၵၢမ်ႇလမ် ယူႇၼိူဝ်ၵၢမ်ႇသႂ်။ တႃႇတေၽႃႇသပ်းတတ်းပႅတ်ႈၵၢမ်ႇၼၼ်ႉၼႆၵေႃႈ ဢမ်ႇၶႂ်ႈပဵၼ်သင်ဢႃႈ၊ ဢမ်ႇၶႂ်ႈလႆႈသင်ဢႃႈ၊ ဢမ်ႇပိုင်ႈဢိင်လိူဝ်သင်ဢႃႈ၊ လိူဝ်သေဝႃႈ ၵုသူဝ်ႇမႂ်ႇၵေႃႈ လူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ၼင်ႇႁိုဝ်တေၽႃႇသပ်းတတ်းပႅတ်ႈ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ ပဵၼ်ၶေႃႈဢၼ်လမ်ႇလွင်ႈမၼ်း။ ပေႃးပဵၼ်ၼၼ်မႃးၼႆၵေႃႈ ၵၢမ်ႇတူဝ်ၼၼ်ႉ မၼ်းတေတူၵ်းၶၢတ်ႇပႅတ်ႈဢႃႈ၊ မၼ်းတေတူၵ်းၶၢတ်ႇပႅတ်ႈ ဢၼ်လႂ်ဢွၼ်တၢင်းၼႆႉ မၼ်းတေတူၵ်းၶၢတ်ႇပႅတ်ႈ ဢၵုသူဝ်ႇၵၢမ်ႇဢွၼ်တၢင်း ၵၢမ်ႇလမ်ၼၼ်ႉ။ ၵွပ်ႈပိူဝ်ႈ ပေႃးပဵၼ်သေႃးတႃႇပၼ်ႇၼႆၼႆႉ မၼ်းယင်းတိုၵ်ႉတေလႆႈၵႂႃႇၸၢင်ႇၵူၺ်ႈ ယူႇၼႂ်းမိူင်းၽီယူႇၼႃႇ၊ မၼ်းယင်းတိုၵ်ႉတေပိုင်ႈဢိင်လိူဝ်သေၵၢမ်ႇၶၢဝ်ၼၼ်ႉၵေႃႈ ပေႃးပဵၼ်ဢၼႃႇၵၢမ်ႇၼႆႉ မၼ်းတေၽႃႇသပ်းတတ်းပႅတ်ႈ ၵၢမ်ႇၶၢဝ် ၵၢမ်ႇလမ် ၵၢမ်ႇၶၢဝ်၊ မၼ်းသမ်ႉတေပဵၼ်ၵၢမ်ႇသႂ် သမ်ႉတေၵႂႃႇယူႇၼႂ်းၸၼ်ႉသုတ်ႉထဝႃႇသႁႃႈပုမ်ႇ။ ပေႃးပဵၼ်ရႁၼ်းတႃႇၼႆႉ မၼ်းၽႃႇသပ်းတတ်းပႅတ်ႈ တိုင်းၵၢမ်ႇလမ် ၵၢမ်ႇၶၢဝ် ၵၢမ်ႇသႂ် ၵႂႃႇယူႇၼႂ်းမိူင်းၼိပ်ႉပၢၼ်ႇ မီးဢၽဝၼႆႉ တႃႇတေမႃးတႄႇပတိသၼ်ႇထီႇထႅင်ႈ မီးဢ ၵႂႃႇပဵၼ်ရႁၼ်းတႃႇၼႆႉ တႃႇတေၽႃႇသပ်းတတ်းပႅတ်ႈၵၢမ်ႇၼၼ်ႉၼႆႉၵေႃႈ မီးလၢႆးဢၼ်ၼႆႉ။ ၸွင်ႇဝႃႈ တႃႇတေၽႃႇသပ်းတတ်းပႅတ်ႈၵၢမ်ႇလမ်ၼၼ်ႉၼႆႉၵေႃႈ တေလႆႈဢဝ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ တူၵ်းပႅတ်ႈ။ ၼႂ်းၵိလေႇသႃႇ 10 တူဝ်ၼႆႉ သွင်တူဝ်ၼႆႉ တေလႆႈၵွႆပႅတ်ႈ။ ပေႃးၵွႆပႅတ်ႈယဝ်ႉၼႆၵေႃႈ ၵၢမ်ႇလမ်ၼႆႉၵေႃႈ တူၵ်းပႅတ်ႈ။ ၵေႃႈၼႆ တႃႇတေၽႃႇသပ်းတတ်းပႅတ်ႈ ၶိုဝ်းမၼ်းမူတ်းၵႂႃႇမွၵ်ႈၶိုင်ႈၼိုင်ႈ ၵၢမ်ႇသႂ်ၼႆႉၼႆၵေႃႈ တေလႆႈဢဝ်ၵိလေႇသႃႇ ဢၼ်မီးယူႇပႅတ်ႇတူဝ်ၼၼ်ႉ ႁႂ်ႈမၼ်းယွမ်းလူင်းၶိုင်ႈၼိုင်ႈၶိုင်ႈၼိုင်ႈ။ ပေႃးမၼ်းယွမ်းလူင်းၶိုင်ႈၼိုင်ႈယဝ်ႉၼႆၵေႃႈ ၵၢမ်ႇသႂ်ၼႆႉ ဢဝ်ၵၢမ်ႇၶၢဝ်ၼႆႉ ယင်းပႆႇမူတ်းၼင်ႇၵဝ်ႇ ၵိုတ်းၶိုင်ႈၼိုင်ႈ။ ၵေႃႈၼႆ တႃႇတေၽႃႇသပ်းတတ်းပႅတ်ႈ ႁႂ်ႈၵၢမ်ႇလမ်ၼၼ်ႉမူတ်း ၵၢမ်ႇၶၢဝ်ၼၼ်ႉ မူတ်းသုတ်းသဵင်ႈၵႂႃႇၼၼ်ႉၼႆ တေလႆႈဢဝ်ဢၼ်လႂ်ၼႆ တေလႆႈဢဝ်ၵိလေႇသႃႇ ဢၼ်တီႈမၼ်းမီးယူႇပႅတ်ႇတူဝ်ၼၼ်ႉ ၽႃႇသပ်းတတ်းပႅတ်ႈႁူၵ်းတူဝ် ၶိုၼ်ႈပဵၼ်ဢၼႃႇၵၢမ်ႇ။ ပေႃးပဵၼ်ဢၼႃႇၵၢမ်ႇယဝ်ႉၼႆၵေႃႈ ၵၢမ်ႇၶၢဝ်ၼၼ်ႉၵေႃႈ ႁၢႆပႅတ်ႈ တၢႆပႅတ်ႈဢႃႈ။ ၵိုတ်းသွင်တူဝ် ၵိုတ်းမႃႇၼ ယဝ်ႉၵေႃႈ ၵိုတ်းထိၼမိတ်ႉထ ၵိုတ်းလေႃးၽဢိတ်း တႄႇဝႃႈ သွင်တူဝ်ပၢႆဢိတ်းဢႃႈ။ ၵေႃႈၼႆ ၵိုတ်းၵၢမ်ႇသႂ် တႃႇတေၽႃႇသပ်းတတ်းပႅတ်ႈၵၢမ်ႇသႂ်ၼႆႉၼႆ တေလႆႈဢဝ်ၵိလေႇသႃႇ ဢၼ်ၵိုတ်းထႅင်ႈယူႇသွင်တူဝ် မႃႇၼလႄႈ ထိၼမိတ်ႉထၼၼ်ႉ ၶၢတ်ႇပႅတ်ႈ။ ပေႃးမႃႇၼ ထိၼမိတ်ႉထ ၶၢတ်ႇပႅတ်ႈယဝ်ႉၼႆၵေႃႈ ၵၢမ်ႇသႂ်ၼႆႉၵေႃႈ မူတ်းယဝ်ႉ မီးဢၵၢမ်ႇ ယူႇၼိူဝ်ၵၢမ်ႇတင်းသဵင်ႈ ၽဝၼၼ်ႉၵေႃႈ ဢမ်ႇမီး တႃႇတေၵိူတ်ႇပတိသၼ်ႇထီႇၼၼ်ႉၵေႃႈ သုတ်းသဵင်ႈၵဵင်ႈၵႂႃႇယဝ်ႉ။ ဢၼ်ၼႆႉ တႃႇတေၽႃႇသပ်းတတ်းပႅတ်ႈၵၢမ်ႇမၼ်းဝႃႈၼၼ်ႉ မၼ်းယူႇၼိူဝ်ၵၢမ်ႇၼႆႉ ပဵၼ်ၸၼ်ႉလေႃးၵုတ်ႉတရႃႇ။ ၵေႃႈၼႆ ၵွပ်ႈပိူဝ်ႈမီးၵၢမ်ႇၼႆ ၸင်ႇတေမီးၽဝၶႃႈ။ ၽဝတႃႇတေသိုပ်ႇပဵၼ်သိုပ်ႇၵႂႃႇတၢင်းၼႃႈထႅင်ႈၼၼ်ႉ ၸွင်ႇဝႃႈ တႃႇတေၽႃႇသပ်းတတ်းပႅတ်ႈၽဝမႂ်ႇၼၼ်ႉၵေႃႈ မိူၼ်ဝႃႈမႃး တႃႇမၼ်းတေဢမ်ႇတႄႇပတိသၼ်ႇထီႇထႅင်ႈၼၼ်ႉ ယွၼ်ႉပိူဝ်ႈမီးၽဝၼႆ ၸင်ႇတေမီးၸႃႇတိ ၸရႃႇ ပျႃႇထိ မရၼ။ ၽဝတႃႇတေသိုပ်ႇပဵၼ်တၢင်းၼႃႈ ထႅင်ႈတႃႇတေဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ယူႇၼၼ်ႉၼႆႉ တႃႇတေၽႃႇ သပ်ႉပၢတ်ႈပႅတ်ႇ ၼႂ်းၽဝၼၼ်ႉၼႆႉၵေႃႈ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိ၊ တေလႆႈဢဝ်သမ္မာทิฏฐิ သမ်ႇမႃႇသင်ႇၵပ်ႉပ ဢၼတ်ႉတဝိၸ်ႉၸႃႇၼၼ်ႉ ႁဵတ်းၵၢၼ် ၼၼ်ႉလႄႈ မၼ်းတေမီးသိုပ်ႇပဵၼ်ၽဝ ၼင်ႇႁိုဝ်ၸႂ်တေဢမ်ႇၽူင်ႉပိဝ်ၵႂႃႇ ၵႃႈဝႃႈၵႃႈပဵၼ် တႃႇတေသိုပ်ႇပဵၼ်ၽဝမႂ်ႇထႅင်ႈ တႃႇတေၵႂႃႇတႄႇပတိသၼ်ႇထိမႂ်ႇထႅင်ႈ ၵေႃႈတေလႆႈၸႂ်တၢႆ တေလႆႈ ၼင်ႇႁိုဝ်လႄႈ တေဢမ်ႇပဵၼ်ၽဝမႂ်ႇ ထႅင်ႈၼၼ်ႉၼႆၵေႃႈ တေလႆႈ ၵွပ်ႈပိူဝ်ႈၸႂ်တင်းမူတ်းတင်းမူတ်းၼႆႉ မၼ်းမီးယူႇ 89 သဵၼ်ႈၼႃႇ။ ၼင်ႇႁိုဝ်လႄႈ ၸႂ်ဢၼ်မီးယူႇတင်းမူတ်းတင်းသဵၼ်ႈၼႆႉ မၼ်းတေမူတ်းသုတ်းသဵင်ႈၵဵင်ႈၵႂႃႇ။ ၸႂ်ၵူဝ်တၢႆလႄႈ ၸႂ်ဢၼ်ဢမ်ႇၵူဝ်တၢႆ ႁွင်ႉဝႃႈၸႂ်ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီး၊ ၸႂ်တိုၼ်းဢၼ်ဢမ်ႇၵူဝ်တၢႆၵေႃႈမီးၼႃႇ။ ၸႂ်ပုထုဇၼ်ၼႃႇတႄႉ မၼ်းၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီး။ ၸႂ်ဢရိယႃႇၼၼ်ႉ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးဝႃႈ။ ၵူဝ်တၢႆၵေႃႈ ပိူဝ်ႈသင်ၼႆ မၼ်းတေလႆႈတၢႆထႅင်ႈၸဵတ်းပွၵ်ႈလႄႈ မၼ်းၸင်ႇတေၵူဝ်တၢႆ။ ပေႃးပွၵ်ႈၵမ်းလိုၼ်းမႃး ဢမ်ႇၵူဝ်တၢႆႁွင်ႉဝႃႈ။ ဢၼ်ၵူဝ်တၢႆၼႆႉ တေလႆႈတၢႆထႅင်ႈၸဵတ်းပွၵ်ႈ၊ ဢၼ်ဢမ်ႇၵူဝ်တၢႆၼႆႉ ပေႃးၸဵတ်းပွၵ်ႈၵေႃႈ တေဢမ်ႇတၢႆလႄႈ ၸင်ႇတေဝႃႈ ဢမ်ႇၵူဝ်တၢႆဝႃႈ။ ၸႂ်ပုထုၸၼ်ၼၼ်ႉ မၢင်ပွၵ်ႈမၼ်းႁဵတ်းယူႇ ႁူႉယူႇၵေႃႈ ဢမ်ႇၵူဝ်တၢႆ။ ဢၼ်ၼႆႉပဵၼ်ၸႂ်ပုထုၸၼ် ဢၢပ်ႈမိူၼ်ၼင်ႇတေဢမ်ႇတၢႆပွၵ်ႈဝႃႈ။ ဢၼ်ပိူၼ်ႈတၢႆႁၼ် ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉၶူဝ်ၶူဝ် မိူၼ်ၼင်ႇပိူၼ်ႈထိူဝ်ၶေႃးၵႆႇၼၼ်ႉၼႃႇ၊ ၵႆႇတူဝ်ၼိုင်ႈၼၼ်ႉ တိုၵ်ႉၶၢၼ်ယူႇၼႃႇ၊ မၼ်းၵေႃႈတေတၢႆ မၼ်းၵေႃႈဢမ်ႇႁူႉ။ မိူၼ်ၼင်ႇမႅဝ်းလႆႈၼူမႃး မၼ်းၵေႃႈလဵၼ်ႈၼူၵႂႃႇ လဵၼ်ႈၼူမႃး လဵၼ်ႈတူဝ်တၢႆ မၼ်းၵေႃႈတေတၢႆ မၼ်းၵေႃႈဢမ်ႇႁူႉ။ ၵူၼ်းႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ၊ ယူႇၸွမ်းႁိမ်းႁွမ်း ႁၼ်ၸွမ်းႁိမ်းႁွမ်း ပိူၼ်ႈတၢႆယူႇၵေႃႈ မိူၼ်ၼင်ႇတူဝ်ၸဝ်ႈၵဝ်ႇၼႆႉ တေဢမ်ႇဢၢပ်ႈတၢႆ၊ ယင်းတိုၵ်ႉပျေႃႇ တိုၵ်ႉမူၼ်ႈ တိုၵ်ႉသိူဝ်းယူႇၼႆႉ ပေႃးႁွင်ႉဝႃႈ ၵူၼ်းဢမ်ႇၵူဝ်တၢႆၼႃႇ။ ၵူၼ်းၵူဝ်တၢႆ ပေႃးမၼ်းတုၵ်ႉၶၶၢၼ်ၸႂ် ပေႃးထဝ်ႈမႃးပဵၼ်မႃးၼႆႉ သမ်ႉၵႂႃႇႁႃမေႃႁႃသင် ၵူဝ်တၢႆၼႃႇ ဢမ်ႇၶႂ်ႈတၢႆငၢႆႈငၢႆႈ။ ပဵၼ်ဢၼ်ႁွင်ႉဢၼ်ႁႆႈ ၵဝ်ဢမ်ႇပႆႇၶႂ်ႈတၢႆတိူဝ်ႉ၊ ၵဝ်တိုၵ်ႉၶႂ်ႈႁၼ်လုၵ်ႈၵဝ်ယူႇ၊ တိုၵ်ႉၶႂ်ႈႁၼ်လၢၼ်ၵဝ်ယူႇ၊ ၵဝ်တိုၵ်ႉသေလၢႆးမေးၵဝ်ယူႇ၊ သေလၢႆးပေႃႈၵဝ်ယူႇ၊ သေလၢႆးႁေႃႁိူၼ်းၸိူၼ်းတၢင်ၵဝ်ယူႇ၊ သေလၢႆးဢႃႇၼႃႇဢမ်ႇၼၢတ်ႈၵဝ်ယူႇ၊ ဢၼ်ၼၼ်ႉၵူဝ်တၢႆဝႃႈၼႆ။ ၵူၺ်းၵႃႈ ဢရိယႃႇ ၵူဝ်တၢႆလႄႈ ဢမ်ႇၵူဝ်တၢႆ သမ်ႉပိူင်ႈၵၼ်လႄႈၵူၼ်း။ ပေႃးပဵၼ်သေႃးတႃႇပၼ်ႇ ႁဝ်းဝႃႈမႃးမိူဝ်ႈၸဝ်ႉ၊ ပေႃးပဵၼ်သၵိတႃႇၵၢမ်ႇၼၼ်ႉ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးဝႃႈ။ ၵူဝ်တၢႆၼႆႉ တေလႆႈတၢႆသင်သၢမ်ပွၵ်ႈဝႃႈ။ ပေႃးပွၵ်ႈၵမ်းလိုၼ်းသုတ်းမႃး တေဢမ်ႇတၢႆလႄႈ ၵွပ်ႈပိူဝ်ႈၼၼ်လႄႈ ဢမ်ႇၵူဝ်တၢႆဝႃႈ။ ၵမ်းၼႆႉ ၸႂ်ၵူဝ်တၢႆၶွင်ဢရိယႃႇထႅင်ႈၵေႃႉၼၼ်ႉ သမ်ႉပဵၼ်ဢၼႃႇၵၢမ်ႇဝႃႈ။ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးဝႃႈ။ တေလႆႈတၢႆထႅင်ႈပွၵ်ႈၼိုင်ႈၼႆႉ ၵူဝ်တၢႆၼႃႇဝႃႈ။ ဢၼ်ဢမ်ႇလႆႈတၢႆထႅင်ႈပွၵ်ႈၼၼ်ႉၼႆႉ ၵွပ်ႈပိူဝ်ႈၼၼ်လႄႈ ဢမ်ႇၵူဝ်တၢႆ။ တိုၼ်းဢမ်ႇၵူဝ်တၢႆၼႆႉ ပဵၼ်သင်၊ ပဵၼ်ၸႂ်ရႁၼ်းတႃႇ။ ၵွပ်ႈပိူဝ်ႈမၼ်းတၢႆယဝ်ႉလႄႈ မၼ်းဢမ်ႇၵူဝ်တၢႆထႅင်ႈယဝ်ႉဢႃႈ။ ၸႂ်ပၸ်ႉၸေၵပုတ်ႉထၶဝ် ၸႂ်ၽြႃးပဵၼ်ၸဝ်ႈၶဝ် ၸႂ်ရႁၼ်းတႃႇၶဝ်ၼႆႉ တိုၼ်းဢမ်ႇၵူဝ်တၢႆ။ ပေႃးပဵၼ်ၼၼ်မႃးၵေႃႈ ၽဝၼႆႉ မၼ်းဢမ်ႇမီးဢႃႈ၊ ၽဝၼႆႉ သုတ်းဢဝ်ၼႃႇ ပေႃးပဵၼ်ရႁၼ်းတႃႇ။ ပေႃးၵိလေႇသႃႇမူတ်းသုတ်းသဵင်ႈၵဵင်ႈၵႂႃႇၵေႃႈ ပဵၼ်ရႁၼ်းတႃႇ၊ ဢႃႇသဝမူတ်းယဝ်ႉၵေႃႈ ဢမ်ႇမီးၽဝမႂ်ႇ။ ပေႃးဢမ်ႇမီးၽဝမႂ်ႇယဝ်ႉၼႆၵေႃႈ ၸႃႇတိ ၸရႃႇ ပျႃႇထိ မရၼၵေႃႈ ဢမ်ႇမီး၊ ဢၸႃႇတိ ဢၸရႃႇ ဢပျႃႇထိ ဢမရၼ။ လွင်ႈတၢင်းတေလႆႈႁႆႈလႆႈႁွင်ႉၼၼ်ႉၵေႃႈ ဢမ်ႇမီးဢႃႈ၊ သုတ်းသဵင်ႈၵဵင်ႈၵႂႃႇ။ ဢၼ်ၼႆႉ ႁဝ်းဝႃႈ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉၼႆၵေႃႈ မၼ်းသမ်ႉမႃးၽႃႇၸွမ်း ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်မိူဝ်ႈလဵဝ်ၼႆႉ။ ဢၼ်ၼႆႉ ႁဝ်းသပ်းလႅင်းပဵၼ်ၵႂၢမ်းတႆး ႁႂ်ႈႁဝ်းပေႃးလႆႈပွင်ႇ ႁဝ်းတေဢဝ်ဢၼ်လႂ်ဢွၵ်ႇ ၼႂ်းပၼ်ႇတူင်ႇၼႆႉ ၼႂ်းပတိၸ်ႉၸသမုပ်ႉပၢတ်ႈၼႆႉ ႁဝ်းတေၽႃႇသပ်းတတ်းပႅတ်ႈဢၼ်လႂ်။ ၵေႃႈဢဝ်လွင်ႈတၢင်းဢၼတ်ႉတဝိၸ်ႉၸႃႇ လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၽိုၵ်းၸွမ်းၼႆလႄႈ ႁဵတ်းၸွမ်းၼႆလႄႈ ၽႃႇဝၢင်းၸွမ်းၼႆလႄႈ ယွၼ်ႉပိူဝ်ႈၼၼ်ၼႆလႄႈ ၼႆၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ၊ ထမ်းမီးႁၼ်သင်ႁၼ်ၸဵပ်း၊ ထမ်းၸႂ်ႁူႉသင်ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်သင်ႁၼ်တုၵ်ႉၶ၊ ထမ်းၸႂ်ႁူႉသင်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယၢပ်ႇပဵၼ်လူႉ။ ထမ်းၸႂ်ႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ၼႆသင် ဝူၼ်ႉၼႆသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။